မႂ်ႇသုင် ပီႈပီႈၼွင်ႉၼွင်ႉ ယဝ်ႉၵေႃႈ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶူးမိူင်းလီ မီးၵၢၼ်ၶႃႈၼေႃႈ။ ယဝ်ႉၵေႃႈ သိၼ်ႇသေ ၵေႃႈလႆႈမႃးဢွၵ်ႇႁႅင်းၵူၺ်းၶႃႈၼေႃႈ။ ၵူႈဝၼ်း ၵူႈဝၼ်းတႄႉ တီႈပၵ်းပိူင်လၢႆးၵၢၼ်မႂ်ႇတႄႉ တေဢွၵ်ႇ ၶၢဝ်းယၢမ်း 7 မူင်း ဝၢႆးလႃႈၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉ 8 မူင်း 6 မိၼိတ်ႉ ၵေႃႈဢမ်ႇပဵၼ်သင်ၶႃႈၼေႃႈ။ ဢဝ်လႃႈၶႃႈ ၼင်ႇၸွမ်း ၶေႃႈထၢမ် 10 ၶေႃႈထၢမ် ၼႃႇ မိူဝ်ႈၼႆႉတႄႉ ၵိုင်ႇတၢၼ်ႇ ယူႇႁွင်ႈသီၶဵဝ်တႄႉၶႃႈၼေႃႈ။ ဢွၵ်ႇလၢႆးၵၢၼ်ၵေႃႉလဵဝ်ၶႃႈ။ ထၢမ်ၵေႃႈထၢမ်ၵေႃႉလဵဝ် တွပ်ႇၵေႃႈတွပ်ႇၵေႃႉလဵဝ်ၶႃႈၼေႃႈ။ ဢဝ်လႃႈ ၶေႃႈထၢမ်ႁဝ်းမီးယူႇ 10 ႁူဝ်ၶေႃႈ ၼႂ်းဝၼ်းမိူဝ်ႈၼႆႉ ယဝ်ႉၵေႃႈ ၵူႈဝၼ်း ၵူႈဝၼ်းတီႈပူၼ်ႉမႃးၵေႃႈ မီးယူႇ 10 ႁူဝ်ၶေႃႈၶႃႈၼေႃႈ။ ႁဝ်းသိၼ်ႇသေ တေမႃးတူင်ႉတႆႇ တဝ်ႉတႆႇ ပေႃးၶိုၼ်းၶႆႈၼႄ ဝႃႈမီးသပ်းလႅင်းၼႄ ဝႃႈမီးၶေႃႈလႂ်လၢႆလၢႆၽွင်ႈ ဢၼ်ထၢမ်ၵူႈဝၼ်းၼႆႉၼေႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈတႄႉ ၼႆႉၸိုဝ်ႈဝႃႈ လၢႆးၵၢၼ်သိၼ်ႇသေ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 12 လိူၼ် ယဝ်ႉၵေႃႈ 2019 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 7 မူင်းၵၢင်ၶိုၼ်း ၼႃႇ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း ၼႆၶႃႈ။ ႁူဝ်ၶေႃႈၵႂၢမ်းထၢမ် တႃႇဝၼ်းမိူဝ်ႈၼႆႉ မီးၸိူင်ႉၼင်ႇၼႆၶႃႈ။ ၼိုင်ႈ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉ ၼႆၶႃႈၼေႃႈ။ ၼႃႇ သွင် မိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင် ၼႆၶႃႈၼေႃႈ။ သၢမ် မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၼေႃႈ။ ပေႃးႁႅင်းထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်း ၼႆၶႃႈၼေႃႈ။ သီႇ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမႅတ်ႉတႃႇၼိူဝ်ႁဝ်း ၼႆၶႃႈၼေႃႈ။ ႁႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၵႃႉၶၢႆဢွင်ႇမၢၼ် မီးသူးမီးလၢပ်ႈ လႆႈၼမ်ႉယွၼ်ႉလီ ၼႆၶႃႈၼေႃႈ။ ႁူၵ်း မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇတႃႈဢွၵ်ႇတၢင်း ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမႅတ်ႉတႃႇၼိူဝ်ႁဝ်း ၼႆၶႃႈၼေႃႈ။ ၸဵတ်း မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇတႃႈဢွၵ်ႇတၢင်း ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၵႃႉၶၢႆဢွင်ႇမၢၼ် မီးသူးမီးလၢပ်ႈ လႆႈၼမ်ႉယွၼ်ႉလီ ၼႆၶႃႈၼေႃႈ။ ပႅတ်ႇ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တႄႇတင်ႈ ႁဵတ်းၵၢၼ်လွင်ႈဢီႈသင်လၢႆလၢႆ ပေႃးတေႁႂ်ႈပဵၼ်မင်ႇၵလႃႇ ပၼ်ၽွၼ်းလီတႃႇတူဝ်ႁဝ်းလႆႈၽွင်ႈၶႃႈ ၼႆၼေႃႈ။ ၵဝ်ႈ မိူဝ်ႈၽုၵ်ႈ ၵၢၼ်ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ ၼႆၶႃႈၼေႃႈ။ 10 မိူဝ်ႈၽုၵ်ႈ ၼၢင်းယိင်းဢၼ်ၸပ်းတွင်ႉပႃးမၢၼ်းၶဝ်တင်းၼမ် လူဝ်ႇလႆႈဝႆႉသတိၼၼ်ႉ မီးလွင်ႈဢီႈသင်လၢႆလၢႆၶႃႈ ၼႆၶႃႈၼေႃႈ။ ၼႆၶႃႈ ႁဝ်းထၢမ်မိူဝ်ႈၼႆႉ လၢတ်ႈမိူဝ်ႈၼႆႉ တႃႇၸႂ်ႉတိုဝ်းၼႂ်းဝၼ်းမိူဝ်ႈၽုၵ်ႈ ဢၼ်ၼႆႉပဵၼ်လၢႆးၵၢၼ်သိၼ်ႇသေ ပေႃးႁၼ် ပေႃးပီႈပီႈၼွင်ႉၼွင်ႉႁဝ်းထွမ်ႇငိၼ်းၵႂႃႇယဝ်ႉ ႁၼ်ဝႃႈပဵၼ်ၽွၼ်းလီ ပေႃးႁၼ်ဝႃႈမီးၽွၼ်းလီ ၸွႆႈၵၼ်ၵူတ်းလၢႆႉ ယဝ်ႉၵေႃႈၵူတ်းသျႄး ႁႂ်ႈဢူၺ်းၵေႃႉႁဝ်း ႁႂ်ႈဢူၺ်းၵေႃႉလီႁဝ်း လႆႈႁူႉၸွမ်း ၼင်ႇႁဝ်းႁူႉၼႆၶႃႈလႄႈ။ ပေႃးႁၼ်ဝႃႈမီးၽွၼ်းလီၵေႃႈ ၸွႆႈၵၼ်ၵူတ်းလၢႆႉ ၵူတ်းသျႄး ႁႂ်ႈဢူၺ်းၵေႃႉႁဝ်းႁူႉၶႃႈလႄႈ ၼေႃႈ။ ဢဝ်လႃႈ မိူဝ်ႈၽုၵ်ႈၶႃႈ တၢင်းပေႇတၢင်ႇသိၼ်ႇသေႁဝ်းၼၼ်ႉ ပိူၼ်ႈႁွင်ႉဝႃႈပဵၼ်ဝၼ်းမႃ။ ဝၼ်းမႃၼႆႉ ဢမ်ႇမႅၼ်ႈၵၼ်တင်းဝၼ်းၼၵႃး ၼႃႇ။ ၵွပ်ႈၼၼ်ၼႆႉ ၽႂ်ၵိူတ်ႇပီၼၵႃး လိူၼ်ၼၵႃး ဝၼ်းၼၵႃး ယၢမ်းၼၵႃး ၼႃႇ ၼႂ်းဝၼ်းမိူဝ်ႈၽုၵ်ႈ ၼႂ်းလွၵ်းလၢႆးပၢႆးဝူၼ်ႉ ၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်ႁဵတ်းသၢင်ႈၶိုင်ပွင် ၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇ ၵၢၼ်ဢၼ်တေႁဵတ်းယဝ်ႉလႄႈ ပဵၼ်ၵၢၼ်လမ်ႇလွင်ႈ ၵပ်းၵၢႆႇလူၺ်ႈၸၢတ်ႈပၢၼ်ၸဝ်ႈၵဝ်ႇမၼ်း ၵၢၼ်ယႂ်ႇၵၢၼ်လူင်တင်းသဵင်ႈၼႆႉ ၸႃႉဢၼ်ၵိူတ်ႇပီၼၵႃး လိူၼ်ဝၼ်းယၢမ်းၼၵႃးၼၼ်ႉ ဝႆႉသတိႁေ ဝၼ်းၼိုင်ႈၼႃႇ ၼႃႇ။ ယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ထၢတ်ႈၾႆးယႂ်ႇၼႃႇၶႃႈၼေႃႈ။ ထၢတ်ႈၾႆးယႂ်ႇ ထၢတ်ႈၾႆးယႂ်ႇၼၼ်ႉ ပွင်ႇဝႃႈ ၼႃႇ ပဵၼ်ဝၼ်းတီႈ ၵူၼ်းတေ ႁိပ်းႁိပ်းၼႅတ်ႈၼႅတ်ႈ ႁိပ်းၼႅတ်ႈၼႅတ်ႈ ၸႂ်မႆႈၸႂ်ဝႆး ၼႃႇ ပဵၼ်ၸိူင်ႉၼၼ်ၶႃႈ ၼႃႇ။ ယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီ ပေႃးဝႃႈၵူၼ်းဢၼ်တီႈ ႁႅင်းထၢတ်ႈၸႂ်တူၵ်း ထၢတ်ႈႁႅင်းၸႂ်တူၵ်း ၼႃႇ ပၢႆးယူႇလီၵေႃႈ ယုပ်ႈယွမ်းဝႆႉၸိူင်ႉၼၼ်ၼႆႉ ႁႂ်ႈသူၸဝ်ႈ သႂ်ႇသိူဝ်ႈၶူဝ်းသီၶွင်ႇ သီလႅင် ယဝ်ႉၵေႃႈ သီၵမ်ႇမွၵ်ႇမၢၵ်ႇၶိူဝ်ၶႃႈ ဢၼ်ထႆးႁွင်ႉဝႃႈ သီမူဝ်ႇ။ ပေႃးသူၸဝ်ႈသႂ်ႇၼႆၵေႃႈ ထၢတ်ႈႁႅင်းၸႂ်သူၸဝ်ႈ ယဝ်ႉၵေႃႈ ပၢႆးယူႇလီၶွင်သူၸဝ်ႈ တေတဵမ်ထူၼ်ႈမႃး တေပွၵ်ႈၶိုၼ်း ယူႇလီၶိုၼ်ႈမႃး ဢၼ်ပဵၼ်ယူႇၵေႃႈ တေႁၢႆ တေၶႅၼ်း ယဝ်ႉၵေႃႈ တေလီၶိုၼ်ႈမႃး ၼႃႇ။ ယဝ်ႉ မိူဝ်ႈၽုၵ်ႈ ၼႃႇ ထုၵ်ႇလီသႂ်ႇသိူဝ်ႈၶူဝ်းသီလိူင် သီသူမ်ႈမၢၵ်ႇၸွၵ်း သီၵေႃႇၾီႇ သီၶရိမ်း သီၼိူဝ်ႉ ၸွမ်းၼႆႉ တႃႇၵူၼ်းဢၼ်တီႈ ၶႂ်ႈႁႂ်ႈၽီသၢင်သတ်းၵူၼ်း မီးမႅတ်ႉတႃႇၼိူဝ်ႁဝ်းၼၼ်ႉ လူဝ်ႇသႂ်ႇသီၸွမ်းၼင်ႇ သိၼ်သႄႇလၢတ်ႈမႃးမိူဝ်ႈၵႆႈၼၼ်ႉ။ ၵူၺ်းၵႃႈ ပေႃးမိူဝ်ႈၽုၵ်ႈ ႁဝ်းပဵၼ်ၵူၼ်းၵႃႉၵူၼ်းၶၢႆ ၶႂ်ႈလႆႈ ၶႂ်ႈဢွၵ်ႇၵႃႉၶၢႆဢွင်ႇမၢၼ် မီးသုၵ်းမီးလၢပ်ႈ လႆႈၼမ်ႉယွၼ်ႉလီၼႆ မိူဝ်ႈၽုၵ်ႈ သႂ်ႇပၼ်သိူဝ်ႈၶူဝ်းသီသူမ်ႈ သီၾႃႉ ဢမ်ႇၼၼ်ၵေႃႈ သီလမ်ၶႃႈလႄႈ ၼႃႇ။ မိူဝ်ႈၽုၵ်ႈၼၼ်ႉ ပေႃးသင်ဝႃႈတေဢွၵ်ႇႁေႃဢွၵ်ႇႁိူၼ်း ၼႃႇ ယဝ်ႉၵေႃႈ ၶႂ်ႈႁႂ်ႈၽီသၢင်သတ်းၵူၼ်း မီးမႅတ်ႉတႃႇၼိူဝ်ႁဝ်းၼႆ ၵႂႃႇၸူး ၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၶႃႈလႄႈ ၼႃႇ။ သင်ဝႃႈႁဝ်းပဵၼ်ၵူၼ်းၵႃႉၵူၼ်းၶၢႆ တေဢွၵ်ႇႁႃငိုၼ်းႁႃၶမ်းၼႆၵေႃႈ မိူဝ်ႈၽုၵ်ႈ ၵႂႃႇတၢင်းတူၵ်းသိုဝ်ႈသိုဝ်ႈၶႃႈလႄႈ ၼႃႇ။ ဢဝ်လႃႈ ၵမ်းၼႆႉသမ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႂ်းပေႇတၢင်ႇသိၼ်သႄႇႁဝ်း ပိူၼ်ႈႁွင်ႉဝႃႈပဵၼ်ဝၼ်းၶႆး။ ဝၼ်းၶႆးၼႆႉ တီႈပွင်ႇမၼ်းဝႃႈ ၶႆး မိူၼ်ဝႃႈ ၶႆၼၼ်ႉၼႃႇ ၶႆၽၵ်းတူလႄႈ ၶႆးၼႆႉ ပွင်ႇဝႃႈ ၽုၺ်ႇ ပိုတ်ႇ ပဵၼ်ဝၼ်းဢၼ်တီႈ ပၢင်ႇၸႅင်ႈလႅင်းလီၼႃႇ။ ၼႂ်းဝၼ်းၽုၵ်ႈၵေႃႈ ပေႃးၵၢင်ဝၼ်းၵေႃႈ ပၢင်ႇၸႅင်ႈလႅင်းလီ သႅင်လႅတ်ႇထွင်ႇ ပၢင်ႇၸႅင်ႈလႅင်းလီ ႁိူဝ်ႈလႅင်းလီ ၵၢၼ်ၵုမ်း ၵၢၼ်သေဢၼ်ဢၼ် မိူၼ်ၼင်ႇ ဢွၵ်ႇႁႃငိုၼ်းႁႃၶမ်းၼႆႉ ၼႃႇ ၸွမ်းၼႆႉ ထုၵ်ႇလီႁဵတ်းၵၼ်ၼေႃႈ။ ဢွၵ်ႇႁႃငိုၼ်းႁႃၶမ်းၼႆႉ လႄႇႁႃငိုၼ်းႁႃၶမ်းၼႆႉ ဢမ်ႇၼၼ်ၵေႃႈ မင်ႇၵလႃႇသွင်ႇ တႅင်ႇငၢၼ်းၸွမ်းၵၼ်မႃးႁိုင်ယဝ်ႉ ၶႂ်ႈလႆႈလုၵ်ႈ ဝႃႈငၢႆႈထွမ်ႇၵႂၢမ်း လုၵ်ႈလႅတ်းလုၵ်ႈသႅဝ်း ၵႂႃႇသူးတွင်းဢဝ် တီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ၼပ်ႉထိုဝ် ၼႃႇ။ ဢမ်ႇၼၼ်ၵေႃႈ ၵႂႃႇတိူင်ႇၽြႃးဝၢၼ်ႈၽီ ယွၼ်းၵႂၢမ်းမင်ႇၵလႃႇလီသေလွင်ႈလွင်ႈ ၵေႃႈပဵၼ်လွင်ႈလီ။ ၼႂ်းၵၢၼ်တီႈ တေယွၼ်းသုၼ်ႇယွၼ်းမၢၼ် ယွၼ်းၸူၵ်ႈယွၼ်းလၢပ်ႈ တီႈထွတ်ႈတီႈမျၢတ်ႈ တီႈပိူၼ်ႈၵႂႃႇယွၼ်းၵၼ် ႁဝ်းၵေႃႈၶႂ်ႈလႆႈၼႆ ၵႂႃႇယွၼ်းၼင်ႇပိူၼ်ႈၵေႃႈ ၸၢင်ႈလႆႈမိူၼ်ပိူၼ်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ။ ယဝ်ႉၵေႃႈ ၼႂ်းၵၢၼ်တီႈတေႁပ်ႉၸၼ်ႉထၢၼ်ႈ ႁပ်ႉယႃႇထူး ႁႃၸိုဝ်ႈႁႃသဵင် ႁႂ်ႈပိူၼ်ႈပေႃးတွင်းၵိုမ်းဢမ်ႇလိုမ်းႁဝ်းလႆႈၼၼ်ႉၼႆ ႁႃၸိုဝ်ႈႁႃသဵင် ၼႂ်းဝၼ်းမိူဝ်ႈၽုၵ်ႈၶႃႈလႄႈ ၼႃႇ။ ယဝ်ႉၵေႃႈ ၼႂ်းၵၢၼ်တီႈတေ ဝႆႈၸဝ်ႈတီႈ ဝႆႈၸဝ်ႈတၢင်း ဝၢၼ်ႈၸဝ်ႈမိူင်း တိူင်ႇတေႇဝတႃႇ တိူင်ႇၽြႃးဝၢၼ်ႈၽီ ဢၼ်ႁဝ်းဝႃႈၼၼ်ႉၵေႃႈ ၼႃႇ ၵေႃႈပဵၼ်လွင်ႈလီ ၼႂ်းဝၼ်းမိူဝ်ႈၽုၵ်ႈ ပေႃးတေႁဵတ်း။ ယဝ်ႉၵေႃႈ ၼႂ်းၵၢၼ်ၶဝ်ႈႁႃတၢင်းႁူႉ ႁဵၼ်းပိၺ်ႇၺႃႇ ၼႂ်းဝၼ်းၽုၵ်ႈၵေႃႈ ပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈတေမႄးႁေႃမႄးႁိူၼ်း မႄးလူတ်ႉမႄးၵႃး ၵေႃႈပဵၼ်လွင်ႈလီမိူၼ်ၵၼ် တႃႇဝၼ်းၼိုင်ႈၶႃႈ။ ၶုတ်းလိၼ်ၵေႃႈလႆႈၶႃႈ ၼႂ်းဝၼ်းၽုၵ်ႈၼႆႉၼႃႇ။ ပေႃးသင်ဝႃႈ မီးတိုဝ်ႉတၢင်းတႃႇတီႈတေၶုတ်းလိၼ်ၵေႃႈ ၶုတ်းၼႂ်းဝၼ်းၽုၵ်ႈၶႃႈ။ ၼႂ်းဝၼ်းၽုၵ်ႈၼႆႉ တင်ႈသဝ်ဢဵၵ်ႇ ပူၵ်းသဝ်ၸွမ် ပိုတ်ႇသႅင်ႇပိုတ်ႇလၢၼ်ႉ ဝၢင်းၵူႇဝၢင်းတဵင်း ၸွမ်းၼႆၵေႃႈ ပဵၼ်လွင်ႈလီၼႃႇ။ ဢၼ်ၼႆႉဢႃႈ ဢၼ်ၼႆႉ ထုၵ်ႇလီၵေႃႇၸႃႉ ပထမႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉယဝ်ႉ။ ၵူၺ်းၵႃႈ ၵၢၼ်ဢၼ်ဢမ်ႇထုၵ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၽင်ၵူၼ်းတၢႆ ၽင်ႁူၵ်ႈၽင်ႁႄႈ ၽဝ်ၽီၵူၼ်းတၢႆ ဢမ်ႇလီႁဵတ်း ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉၶႃႈ။ ၶေႃႈထူၼ်ႈ 10 ၼႃႇ ၶေႃႈသုတ်းထၢႆႉ ဢၼ်ပဵၼ်မႄႈမၢၼ်း ၸပ်းတွင်ႉပႃးမၢၼ်း ပႃးသၼ်ႇတေႇၶဝ်ၼၼ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ႁွင်ႈၼမ်ႉဢၼ်ဢမ်ႇတွၼ်ႉယၢမ်ႈၶဝ်ႈ ယႃႇပေၵႂႃႇၶဝ်ႈလႃးလႃး။ ၽၵ်းတူ ၽၵ်းတူ ယႃႇပေၵႆႉၶဝ်ႈၵႆႉဢွၵ်ႇ ယႃႇပေၵႂႃႇၸုၵ်း ယႃႇပေၵႂႃႇၼင်ႈလဵၼ်ႈတီႈၽၵ်းတူ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ။ ပေႃးဝႄႈလႆႈၸိူင်ႉၼႆၵေႃႈ ဢၼ်ၸပ်းတွင်ႉပႃးမၢၼ်းၶဝ်ၵေႃႈ ႁူႉဝႃႈ တိုၼ်းလွတ်ႈၽေးၼႆၶႃႈၼေႃႈ။ ဢဝ်လႃႈ ႁႃႉ ၵေႃႈဝႃႈၼၼ်ၼႃႇ ၽၢၵ်ႇတၢတ်ႈၵူၼ်းဢိူၼ်ႈ မၼ်းဢွၵ်ႇထႃႈ သြႃႇၸိၼ်းၸႂ် လဵၼ်ႈတႃႇတူဝ်ၵေႃႈလႄႈမၼ်းၼႃႇ မၼ်း ၼႃႇ ဢဝ်ၶူးမိူင်းလီၵေႃႈလႆႈပွၵ်ႈမႃးၼေႃႈ ၵမ်းမႃးၵေႃႈတေသိုပ်ႇလၢႆးၵၢၼ်ၶူးမိူင်းလီ ဢဝ်လႃႈ တေႃႈလဵဝ်ၼႆႉ 10 ၶေႃႈၵေႃႈတဵမ်ထူၼ်ႈယဝ်ႉၼႆ ႁဝ်းပေႃးၶိုၼ်းမႃးလၢတ်ႈ တဝ်ႈတႆႇၶႆႈၼႄၵၼ် လွင်ႈၼႃႈႁိူၼ်း ဝၢႆႇၵႂႃႇၸူးၽၢႆႇတၢင်းလႂ်ၼႃႇ။ ပႅတ်ႇၼႃႈမိူင်းၼႆႉ ႁဝ်းဝၢႆႇၸူးၼႃႈမိူင်းလႂ် ၽၢႆႇတၢင်းလႂ်။ ၼႂ်းပီ 2020 သမ်ႉ တေမီးလွၵ်းလၢႆး တေမီးတိုဝ်ႉတၢင်း တေမီးလွင်ႈၵၢၼ်လႅၵ်ႈလၢႆႈၸိူင်ႉႁိုဝ်ၼေႃႈ။ ဢဝ်လႃႈ ၼႃႇ ၸၢၼ်းလၢဝ်သွင် ႁဝ်းမႃးၽႅဝ်ယူႇတၢင်းၸၢၼ်းၶႃႈၼေႃႈ၊ တၢင်းၸၢၼ်းၼႃႇ တၢင်းၸၢၼ်း။ တၢင်းၸၢၼ်းၼႆႉၼႃႇ တၢင်းၸၢၼ်း ပီ 2020 ၼၼ်ႉ လၢဝ်သွင် တေၶဝ်ႈမႃးၼေႃႈ၊ လၢဝ်သွင်ပဵၼ် လၢဝ်ထၢတ်ႈလိၼ်ၶႃႈ၊ ပဵၼ်လၢဝ်ႁၢႆႉလူင်ၼေႃႈ။ ၼႆႉၶႃႈၼေႃႈ၊ ၼႆႉၵေႃႈလႆႈ ပဵၼ်လၢဝ်ႁၢႆႉလူင်။ တၢင်းၸၢၼ်းၼႃႇ လၢဝ်သွင်ၶဝ်ႈမႃး ပဵၼ်လၢဝ်ႁၢႆႉလူင်။ လၢဝ်သွင်တူဝ်ၼႆႉၼႆႉ ႁၢႆႉထၢၼ်ႇလႂ်ၼႆၼႆႉ ႁၢႆႉၼႃႇၶႃႈ။ ႁဵတ်းလႄႈဝႃႈ ႁၢႆႉ ႁၢႆႉၼႃႇ ထွမ်ႇတူၺ်းၸွမ်းၵၼ်။ ၵွပ်ႈပိူဝ်ႈ လၢဝ်သွင်ၼႆႉ မၼ်းပဵၼ်ထၢတ်ႈလိၼ် ပဵၼ်ထၢတ်ႈလိၼ်ဢၼ်တီႈ ၵတ်းလိူဝ်ပိူၼ်ႈၼႃႇ ၵတ်းလိူဝ်ပိူၼ်ႈၼႃႇ။ ပိူၼ်ႈႁွင်ႉပဵၼ်ထၢတ်ႈလိၼ် လိၼ်ၽၢႆႇၵတ်းၼႃႇ ၵတ်းလိူဝ်ပိူၼ်ႈၼႃႇ ၵတ်းထူၼ်ႈ။ တၢင်းၵတ်းၼႆႉ ၵတ်းၵႃႈႁိုဝ်ၼႆၼႆႉ ပေႃးၵတ်းၼႆႉ ၵူၼ်းယင်းၶႅင်ၸႂ်ၶႃႈ။ ၵူႈမဵဝ်းမဵဝ်းၶႅင်မူတ်းဢႃႈ ပေႃးၵတ်းၼႃႇ ၼမ်ႉၵေႃႈယင်းၶႅင်ၸႂ်ၶႃႈ။ ၵွပ်ႈၼၼ်ၼႆႉ လွင်ႈၵတ်းၶွင်မၼ်းၼႆႉ ပဵၼ်လွင်ႈၼိမ် လွင်ႈတဵတ်ႇ လွင်ႈဢမ်ႇတူင်ႉၼိုင်။ ပေႃးဝႃႈ ဢမ်ႇတူင်ႉၼိုင်ၼႆ ပေႃးပဵၼ်ၵူၼ်းၵေႃႈ ပဵၼ်လႄႇၽႅတ်ႈ ပဵၼ်ဢမၽိုၵ်း ဢမၽၢတ်ႈ တၢႆၽၢတ်ႇ ၼၼ်ႉၼႃႇ။ ပေႃးၼၼ်ၼႆ လၢဝ်သွင်ၼႆႉ ၵပ်းၵၢႆႇလူၺ်ႈ လၢဝ်ဢၼ်တီႈ ယူႇဢမ်ႇလီ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း တၢႆၽၢတ်ႇ ပဵၼ်ပေႃႈမၢႆႈ ပဵၼ်မႄႈမၢႆႈ ပဵၼ်လၢဝ်ဢၼ်တီႈ လူဝ်ႇလႆႈယူႇၵေႃႉလဵဝ် ယူႇႁင်းၵူၺ်း ပၢင်ႇပလူဝ်ႇႁူဝ်ႇ မိူၼ်ၼင်ႇမႄႈမၢႆႈၼၼ်ႉ ယူႇၵေႃႉလဵဝ် ယူႇႁင်းၵူၺ်း။ ၵမ်းၵူႈပွၵ်ႈၼႃႇ ႁိုဝ် ၵူၼ်းၸၢႆးတိူၵ်ႈ ပိူၼ်ႈၼင်ႈဝႆႈ ၵူၼ်းယိင်းတိူၵ်ႈ ပိူၼ်ႈသမ်ႉလႆႈၼင်ႈႁႆႈ ၼႆႁိုဝ်လႃႇ။ ဢၼ်ၼႆႉ ၵမ်းၵူႈပွၵ်ႈ ၵူၺ်းၵႃႈ ထိုင်ဝႃႈ ၼႃႇ ပေႃးၼႃႈႁိူၼ်းၽႂ်ဝၢႆႇၵႂႃႇၸူးတၢင်းၸၢၼ်း ၼႃႇ ဢမ်ႇၼၼ်ၵေႃႈ ႁွင်ႈၼွၼ်းသူၸဝ်ႈမီးတၢင်းၸၢၼ်း၊ ႁွင်ႈႁဵတ်းၵၢၼ်သူၸဝ်ႈမီးတၢင်းၸၢၼ်း၊ ႁွင်ႈၼင်ႈလဵၼ်ႈသူၸဝ်ႈမီးတၢင်းၸၢၼ်း၊ ဢမ်ႇၼၼ်ၵေႃႈ ၼႃႈႁိူၼ်းသူဢမ်ႇလႆႈဝၢႆႇၵႂႃႇတၢင်းၼၼ်ႉ၊ ႁွင်ႈၼင်ႈလဵၼ်ႈ တီႈႁဵတ်းၵၢၼ် ႁွင်ႈၼွၼ်း ဢမ်ႇလႆႈယူႇတၢင်းၼၼ်ႉသေတႃႉၵေႃႈ ၽၢႆႇတၢင်းၼၼ်ႉၶွင်ႁိူၼ်းၶႃႈၼေႃႈ။ ႁဝ်းထွမ်ႇတူၺ်းၸွမ်းၵၼ်ၶႃႈ။ ပေႃးဝႃႈ ၼႃႈႁိူၼ်းဝၢႆႇၸူးတၢင်းၼၼ်ႉၵေႃႈလီ၊ လင်ႁိူၼ်းဝၢႆႇၵႂႃႇၸူးတၢင်းၸၢၼ်းၵေႃႈလီၼႆ လီၵူဝ်ၶႃႈ။ လီၵူဝ်ၸိူင်ႉၼႆၼႃႇ။ ထိုင်ဝႃႈ တေမင်ႇၵလႃႇသွင်ႇ တေတႅင်ႇငၢၼ်းၵၼ်ယဝ်ႉလီလီၵေႃႈ ဢမ်ႇလႆႈတႅင်ႇ ၸိူင်ႉၼၼ်ၵေႃႈမီးဢႃႈ။ မိူၼ်ၼင်ႇဝႃႈ ဢၼ်ၽၢႆႇၵူၼ်းၸၢႆးပၢႆႈၼႄႇ ၽၢႆႇၼၢင်းယိင်းပၢႆႈၼႄႇ ဢမ်ႇၼၼ်ၵေႃႈ ပေႃးဝႃႈ တေထိုင်ဝၼ်းယဝ်ႉၼႆ ၵေႃႉၼိုင်ႈသေၵေႃႉ ၵေႃႉတၢႆၼႄႇ ဢမ်ႇၼၼ် ၶီႇၶႃႈၵႂႃႇတၢႆၽွမ်ႉၵၼ်ၼႄႇ ၸၢင်ႈပဵၼ်ၵႂႃႇလႆႈ။ ဢမ်ႇၼၼ်ၵေႃႈ ပေႃးဝႃႈၵႂႃႇၵျႃႉၵႂႃႇၵဝ်းမၼ်းၽၢႆႇၼႆႉ တၢင်းႁိူၼ်းႁဝ်းၼႂ်းပီ 2020 ၼၼ်ႉၼႆၵေႃႈ ၵၢၼ်ငိုၼ်းႁဝ်းၼၼ်ႉ ၸၢင်ႈၵိုတ်းၶမ်ၵၼ်ၼႄႇ ၵႃႉၶၢႆၼႆႉ ၸၢင်ႈသုမ်းဢလၢင်းမၼ်းၼႄႇ။ ဢမ်ႇၼၼ်ၵေႃႈ ယူႇဢမ်ႇလီၵိၼ်ဢမ်ႇဝၢၼ်ၼႆႉ ပေႃးၶိုၼ်း ႁႅင်းၶိုၼ်ႈ ႁႅင်းၶိုၼ်ႈ ထိုင်ပေႃးဢသၢၵ်ႈလူႉၵႂႃႇၼႄႇ ၺႃးၽေးၵိုင်ႉၵၢင်ႉၼႄႇ။ ဢမ်ႇၼၼ်ၵေႃႈ ယႃၵေႃႈဢမ်ႇႁၢႆၼႄႇ ယေႃးၵႃႇဢၼ်ပဵၼ်ယူႇၼႆႉ ႁႃယႃ ၵိၼ်ယႃ ထူဝ်းယႃ ၵႃႈႁိုဝ်ၵေႃႈ ၼႃႇ ဢမ်ႇႁၢႆဢမ်ႇၶႅၼ်းသေပွၵ်ႈၼႄႇ ၸွမ်းၼႆႉ။ ပေႃးပဵၼ်ၵူၼ်းဢသၢၵ်ႈယႂ်ႇ ၵႂႃႇၼွၼ်းႁွင်ႈတၢင်းၸၢၼ်းၶွင်ႁိူၼ်းႁဝ်းသမ်ႉႁၢႆႉ။ ၼႃႇ ဢလွႆႇ ဢူဝ်ႇၶေႇ ၼႃႇ ပေႃးဝႃႈ ၵူၼ်းဢသၢၵ်ႈယႂ်ႇၶဝ် ၵူၼ်းထဝ်ႈၶဝ် ၵႂႃႇၼွၼ်းဝႆႉႁွင်ႈၼွၼ်းတၢင်းၸၢၼ်းၼႆၵေႃႈ ၼႂ်းပီၼႃႈၼၼ်ႉ ၼႃႇ ၵေႃႈလီမႆႈၸႂ်တႄႉတႄႉ လွင်ႈပၢႆးယူႇလီ ၸၢင်ႈတုမ်ႉတိူဝ်ႉ။ ဢမ်ႇၼၼ်ၵေႃႈ ၵူၼ်းၸပ်းတွင်ႉပႃးမၢၼ်းၼႆႉ ၼွၼ်းဝႆႉတၢင်းၸၢၼ်းၼႆႉ လုၵ်ႉၼွၼ်းတၢင်းၸၢၼ်းၼႆႉ ၵေႃႈၸၢင်ႈလုၵ်ႉလူႉပႅတ်ႈ လုၵ်ႉတူၵ်းပႅတ်ႈၼႆႉၼႆၵေႃႈ လုၵ်ႉလူႉပႅတ်ႈၼႆၵေႃႈ ၸၢင်ႈပဵၼ်ၵႂႃႇလႆႈ ၸၢင်ႈပဵၼ်ၵႂႃႇလႆႈ ၸွမ်းၼႆႉၼႃႇ။ ၵူၺ်းၵႃႈ ပဵၼ်ၵႂႃႇ ဢမ်ႇပဵၼ်ၵႂႃႇ ဝႃႈၼၼ် ႁဝ်းမႃးထွမ်ႇၸွမ်းၵၼ်။ ပေႃးမၼ်းတေပဵၼ်ၵႂႃႇ မၼ်းတေပဵၼ်ၵႂႃႇလႆႈၸိူင်ႉႁိုဝ် ၸိူင်ႉႁိုဝ်လႄႈ ႁဵတ်းႁႂ်ႈမၼ်းပဵၼ်ၵႂႃႇ ဢၼ်လႂ်တီႈႁဵတ်းႁႂ်ႈႁႅင်းထၢတ်ႈလၢဝ်သွင်ၼႆႉ ႁဵတ်းၵၢၼ်။ ၵူၺ်းၵႃႈ မၼ်းၶဝ်ႈမႃးၼႆႉ ပႆႇႁဵတ်းၵၢၼ်တူၺ်းၼႃႇ။ ၵူၺ်းၵႃႈ မီးမဵဝ်းသင် တီႈႁဵတ်းႁႂ်ႈမၼ်းႁဵတ်းၵၢၼ်။ ယဝ်ႉၵေႃႈ ပေႃးမၼ်းႁဵတ်းၵၢၼ် တေၸိူင်ႉႁိုဝ် ႁႂ်ႈမၼ်းယင်ႉပႅတ်ႈၵၢၼ်ၼၼ်ႉ ယႃႇပေႁဵတ်းဢဝ် ဢၼ်ၼႆႉ။ ပေႃးဝႃႈႁဝ်းၵႂႃႇယူႇတၢင်းၸၢၼ်းႁိူၼ်းႁဝ်းသေသေ ဝႃႈတေပဵၼ်တူဝ်ႁဵတ်းၵၢၼ်ၼႆႉ ပဵၼ် မိူၼ်ႁဝ်းဝႃႈၼၼ်ႉၼႃႇ ပဵၼ်ၵူႇၼွၼ်းၼႆႉ ပဵၼ်ၽၵ်းတူႁိူၼ်းႁဝ်းၼႆႉ ယူႇၽၢႆႇၼႆႉတႄႉ ၽၵ်းတူယႂ်ႇၵေႃႈယဝ်ႉ ၽၵ်းတူႁွင်ႈၼွၼ်းႁဝ်းၵေႃႈယဝ်ႉ ၽၵ်းတူႁွင်ႈႁဵတ်းၵၢၼ်ႁဝ်းၵေႃႈယဝ်ႉ ပေႃးယူႇတၢင်းၸၢၼ်းၼႆႉတႄႉ ပေႃးလပ်းသိင်ႇဝႆႉၼႆ ၵူၼ်းၼႂ်းႁိူၼ်းၵေႃႈ တေၺႃးၽီ ၺႃးၽီဢမ် ၺႃးၽီလွၵ်ႇ ၺႃးၽီၵဝ်း ၼႃႇ။ ၵွပ်ႈပိူဝ်ႈႁႅင်းထၢတ်ႈလၢဝ်သွင်မႄႈ ႁႅင်းထၢတ်ႈလၢဝ်ၽီပႃႇႁဵဝ်ႈသၢင်းၶႅင်ၶႃႈၼေႃႈ။ လၢဝ်သွင်ၼႆႉ မၼ်းပဵၼ်လၢဝ်ၽီဢႃႈ လၢဝ်ၸဵပ်းမႆႈၶႆႈၼၢဝ် လၢဝ်ယူႇဢမ်ႇလီၵိၼ်ဝၢၼ်ၼႃႇ ၼႃႇ။ ၵေႃႈလွၵ်းလၢႆးၼႂ်းၵၢၼ်တီႈတေ ၵႄႈလိတ်ႈၵေႃႈ ယႃႇပေႁႂ်ႈမၼ်းလပ်းသိင်ႇ။ ပေႃးလွတ်ႇၾႆးမီး တၢင်းၸၢၼ်းႁိူၼ်းၼႆၵေႃႈ ပိုတ်ႇဝႆႉႁိုင် ပေႃး ႁိုဝ်ဝႆႉ ႁိုဝ်ဝႆႉ 12 ၸူဝ်ႈမူင်း တေႃႇ 1 ဝၼ်းၼႃႇ။ ၼၼ်ႉပွင်ႇဝႃႈ ပေႃးဝႃႈလပ်းသိင်ႇ ၸမ်လပ်းသိင်ႇၼႆၵေႃႈ ပိုတ်ႇဢဝ် ပိုတ်ႇတေႃႇထိုင်မိူဝ်ႈပေႃးလႅင်း ဢမ်ႇႁႂ်ႈမၼ်းလပ်းသိင်ႇ တၢင်းၸၢၼ်းႁိူၼ်းႁဝ်းၼႃႇ။ ၵွပ်ႈပိူဝ်ႈသင်လႄႈ မၼ်းႁၢႆႉႁႅင်းၼႃႇ ဢလႃးၼႆႉ လၢဝ်သွင်ၼႆႉၼႆႉ ယူႇတၢင်းၸၢၼ်း ပဵၼ်လၢဝ်ၽီႁၢႆႉ ဢၼ်ပႂ်ႉတၢင်းၸၢၼ်းၼႂ်းပီ 2020 သမ်ႉၵႃႈ သမ်ႉၺႃးပႃး လၢဝ်မၢၵ်ႇတႅၵ်ႇလူင်သွၼ်ႉဝႆႉၼႃႇ။ ၼႆႉ လၢဝ်မၢၵ်ႇတႅၵ်ႇလူင် မၢၵ်ႇတႅၵ်ႇလူင်ၵေႃႈပႂ်ႉဝႆႉ လၢဝ်ၽီၵေႃႈၶဝ်ႈမႃးၼႆ ၶဝ်သွင်တူဝ်ၼၼ်ႉ မီးႁဵတ်းၵၢၼ်ၸွႆႈၵၼ်ၼႃႇ တၢင်းၸၢၼ်းၼႃႇ။ ၵွပ်ႈၼၼ် သွၼ်ဝႃႈပဵၼ်တၢင်းၸၢၼ်းၼႆႉ ႁၢႆႉထူၼ်ႈဢဝ် ႁၢႆႉၵႃႈႁိုဝ်ၼႆၼႆႉ ႁၢႆႉႁႅင်းတီႈသုတ်း ၼႂ်းၶွပ်ႈၶူပ်ႇ 12 ပီ ႁၢႆႉႁႅင်းတီႈသုတ်း ၼႂ်းလွပ်ႈ 12 ပီ ၵမ်းလဵဝ်ဢႃႈ။ 12 ပီၼႆႉ မၼ်းတေမႃးၶွပ်ႈၸိူင်ႉၼႆ ပွၵ်ႈၼိုင်ႈ။ ဢၼ်ၼႆႉ မၼ်းမႃးၶွပ်ႈၶိုၼ်းဢဝ်ၶႃႈၼႃႇ။ ပေႃးၼၼ် မၼ်းတေပဵၼ်လၢဝ်ဢၼ်တီႈ တၢင်းၸၢၼ်းႁိူၼ်းႁဝ်းၼႆႉ မၼ်းတေပဵၼ်ႁၢႆႉႁႅင်းတီႈသုတ်း ၼႂ်းလွပ်ႈ 12 ပီ ၵမ်းလဵဝ်။ ၵွပ်ႈၼၼ်ၼႆႉ ႁဝ်းၵေႃႈ ပိူၼ်ႈပဵၼ်လၢဝ်ထၢတ်ႈလိၼ် ဢၼ်ၵတ်ႉၶႅင်ၼႃႇတႄႉ လၢဝ်ၼိမ်ၼႆႉၼေႃႈ လၢဝ်ၼိမ်။ ၵွပ်ႈၼၼ်ၼႆႉ ႁဝ်းယႃႇပေႁွင်ႉမၼ်းတိုၼ်ႇၶႃႈ မၼ်းၼွၼ်းလပ်းယူႇ ၽီတူဝ်ၼႆႉ။ မၢၵ်ႇတႅၵ်ႇၵေႃႈ မၼ်းၵွပ်ႈဝႆႉၵေႃႈ သူယႃႇပေၵႂႃႇၸၼ်ဢဝ်ၸိူၵ်ႈမၼ်းလုတ်ႇ ပေႃးၸိူၵ်ႈလုတ်ႇၵေႃႈ လုတ်ႇ ၸပ်းဝေးလႃးတႅၵ်ႇဝႆႉဢႃႈ။ မၢၵ်ႇတႅၵ်ႇၵေႃႈ မၼ်းသၢႆတိုၵ်ႉၵွင်ႉဝႆႉယူႇ ပႆႇလုတ်ႇ။ ၽီၵေႃႈ တိုၵ်ႉၼွၼ်းလပ်းဝႆႉယူႇ ပႆႇတိုၼ်ႇ။ သူယႃႇပေႁွင်ႉမၼ်းတိုၼ်ႇ ယႃႇပေၸၼ်မၼ်း ၸၼ်မၢၵ်ႇတႅၵ်ႇ သၢႆမၼ်းလုတ်ႇၵူၺ်း။ ပေႃးၼၼ်တႄႉ ၺႃးၵမ်းလဵဝ်။ မီးသင်ၽွင်ႈ ဢၼ်တီႈတေႁဵတ်းႁႂ်ႈ ႁႅင်းထၢတ်ႈလၢဝ်သွင်ၼႆႉ ႁဵတ်းၵၢၼ်ၼႆႉ ၼိုင်ႈတင်းသဵင်ႈ မိူၼ်ၼင်ႇဝႃႈ ၽတ်ႉလူမ်းၼႆႉ ဢၼ်ၼၼ်ႉၵေႃႈ ယၢႆႉဢွၵ်ႇဢေႈ ၵႂႃႇတင်ႈဝႆႉ တၢင်ႇၸဵင်ႇတၢင်ႇၽၢႆႇ။ မိူၼ်ၼင်ႇဝႃႈ မီးႁႅင်းထၢတ်ႈလၢဝ်သွင်ၼႆႉ ပဵၼ်လၢဝ်ထၢတ်ႈလိၼ်။ ၵွပ်ႈၼၼ်ၼႆႉ ယႃႇပေဢဝ်ၾႆးသီလႅင်ၼႆႉ တူဝ်ႈသီလႅင်ၼႆႉ တၢင်ႇသီလႅင်ၼႆႉ ၽႃႈသီလႅင်ၼႆႉ မဵဝ်းသီလႅင်ၼႆႉ သူၸဝ်ႈယႃႇပေတမ်းၼင်ႇၼႆၵေႃႈ သီလႅင်လႅင် သီလႅင်လႅင် ၽႃႈၸဵတ်ႉတိၼ်သီလႅင်လႅင် ၶႅပ်းသီလႅင်လႅင် မဵဝ်းသင်ၵေႃႈယဝ်ႉ ဢၼ်သီလႅင်လႅင်ၼႆႉ သီၶွင်ႇ သီလႅင် သီၵမ်ႇ သူၸဝ်ႈယႃႇပေတမ်းၼင်ႇၼႆ။ ၵႂႃႇၸီႉတဵၼ်းၼင်ႇၼႆၼႆႉ သူၺ်ႇၵမ်းလဵဝ် ၵႂႃႇဢဝ်ၾႆးၼႆႉ ၵႂႃႇႁုမ်းႁႂ်ႈၽီတိုၼ်ႇ ၵႂႃႇႁုမ်းမၢၵ်ႇတႅၵ်ႇတႅၵ်ႇဢႃႈ။ ပေႃးၼၼ် သီလႅင်ၼႆႉ ယႃႇပေႁႂ်ႈမီးတၢင်းၼႆႉ ၽၢႆႇၼႆႉ တၢင်းၸၢၼ်းၼႆႉ ၼႂ်းပီ 2020 ပိူတ်ႇဢလူဝ်းမႃႉ သီလႅင်ၼႆႉ သီၶွင်ႇၼႆႉ သီၵမ်ႇၼႆႉတႄႉ ယႃႇပေႁဵတ်းလႃးလႃး။ တဝ်ၾႆးမီးတၢင်းၼႆႉၼႆႉ ၶဝ်ယၢႆႉဝႆႉလႄႈ ယၢႆႉၵႂႃႇတၢင်ႇၽၢႆႇၵမ်း ၼႂ်းပီ 2020 ၼၼ်ႉ။ ယဝ်ႉၵေႃႈ ဢၼ်တီႈတေႁဵတ်းႁႂ်ႈလၢဝ် ႁႅင်းလၢဝ်သွင်ထၢတ်ႈလိၼ်ၼႆႉ ႁဵတ်းၵၢၼ်လႆႈၼႆႉ ႁႅင်းထၢတ်ႈလၢဝ်သွင်ထၢတ်ႈလိၼ် ႁဵတ်းၵၢၼ်လႆႈၼႆႉ မိူၼ်ၼင်ႇဝႃႈ ႁဝ်းၵႂႃႇမႄးႁေႃမႄးႁိူၼ်း ၸဵင်ႇၸၢၼ်းၶွင်ႁိူၼ်းႁဝ်း ၵႂႃႇတေႃႇတိူမ်မႃး ၵႂႃႇႁဵတ်းဢွၵ်ႇထႅင်ႈႁႃႉ ၵႂႃႇၶၢၵ်ႈဢွၵ်ႇထႅင်ႈႁႃႉ ဢမ်ႇၼၼ်ၵေႃႈ ၵႂႃႇတွၵ်ႇလဵၵ်းႁႃႉ ၵႂႃႇၸေႃႉၼွတ်ႉႁႃႉ ဢမ်ႇၼၼ်ၵေႃႈ ၵႂႃႇယႃႉ ၵႂႃႇၵဝ်း ၵႂႃႇထွၼ် ၶုတ်းတူၼ်ႈမႆႉႁႃႉ ၶုတ်းလိၼ်ႁႃႉ တႅပ်းတူၼ်ႈမႆႉႁႃႉ တတ်းၵိင်ႇမႆႉႁႃႉ မႄးတေႃႈၼမ်ႉႁႃႉ ႁဵတ်းတၢင်းတၢင်းၼႆႉႁႃႉ ဢမ်ႇၼၼ်ၵေႃႈ ထုပ်ႉယႃႉႁူဝ်ႉၽႃၵမ်ႇပႅင်းၽႃသၢင်ႈတၢင်းၼႆႉႁႃႉ။ ၸွမ်းၼႆႉ ပေႃးယူႇတၢင်းၸၢၼ်းႁိူၼ်းႁဝ်းၼႆတႄႉ ဝႄႈဢမ်ႇလႆႈလႃးလႃး ၼႃႇ ဝႄႈဢမ်ႇလႆႈလႃးလႃး တိုၼ်းၺႃးလီလီဢႃႈ ၺႃးလွင်ႈၵေႃႈ ၺႃးလွင်ႈဢႃႈၼႃႇ ၵေႃႈမၼ်းတေၺႃးဢၼ်လႂ်ၵၼ်ၼၼ်ႉၼႃႇ။ ၵူၺ်းၵႃႈ သိၼ်သေ ႁဝ်းႁဵတ်းၵႂႃႇဝႃႈ ႁဝ်းတုမ်ႉတိူဝ်ႉၵႂႃႇ တေႁိုဝ် တေႁိုဝ် ၵေႃႈ လၢဝ်သွင်ၼႆႉ မၼ်းပဵၼ်လၢဝ်ႁႅင်းထၢတ်ႈလိၼ် ႁဝ်းလူဝ်ႇၸႂ်ႉလၢဝ်ထၢတ်ႈၶမ်းမႃးၵႄႈ။ လၢဝ်ထၢတ်ႈၶမ်းၵေႃႈ လေႃၼမ်ႉတဝ်ႈ ၼမ်ႉတဝ်ႈႁူၺ်ႈယႂ်ႇယႂ်ႇ ဝတ်ႉတႅၵ်ႈတူၺ်းႁိုင် တၢင်းယႂ်ႇၼၼ်ႉ ၽႃႇၵၢင် ဢဝ်ၸၼ်တလမဵတ်ႉၼၼ်ႉ ၽႃႇၵၢင်ၼၼ်ႉ ႁိုင်ပေႃးလႆႈ 10 ၼိဝ်ႉ 8 ၼိဝ်ႉ ထိုင် 10 ၼိဝ်ႉၼႆၼေႃႈ။ ယဝ်ႉၵေႃႈ ႁိုဝ်မၼ်းပဵၼ်တူဝ်ပႅတ်ႇၼႃႇ ပေႃးတူၺ်းဢႃႈ။ ယဝ်ႉၵေႃႈ တၢင်းၼိူဝ်လူဝ်ႇပၢတ်ႇဢဝ်ႁုင်းဢွၵ်ႇ ယဝ်ႉၵေႃႈ ထုၵ်ႇလူဝ်ႇႁဵတ်းမႅၼ်ႈဝၼ်းမႅၼ်ႈယၢမ်းၼႆၵေႃႈ ၸင်ႇဢဝ်တေ ဢဝ်ၼၼ်ႉၵႂႃႇႁွႆႈၸွႆႈလႆႈ။ ဢၼ်ၼႆႉၵေႃႈ ထူၼ်ႈၼိုင်ႈ။ ထူၼ်ႈသွင် ထူၼ်ႈသွင် ပေႃးဝႃႈၵႂႃႇႁဵတ်းတုမ်ႉတိူဝ်ႉယဝ်ႉၼႆ ပေႃးဢမ်ႇမီးၼမ်ႉတဝ်ႈ ၵေႃႈဢဝ်ၵိူဝ်ၵေႃႈလႆႈ ဢဝ်ၵိူဝ်ၼွၵ်ႈၶဝ်ႈသၢၼ် ယဝ်ႉၵေႃႈဢဝ်ငိုၼ်းလဵၼ်ပၢတ်ႇ ၶူၼ်းၶူၼ်းလေႃးၵၼ်ၼႆႉ ၵႂႃႇၽဝ်တၢင်းၸၢၼ်းႁိူၼ်းႁဝ်းၼၼ်ႉၵေႃႈလႆႈ။ ယဝ်ႉၸင်ႇၵေႃႈ ပေႃးလႆႈ 8 ၸူဝ်ႈမူင်းၵေႃႈ ယႃႇပေႁိုင်တိူဝ်ႉၼိူဝ်ႉတိူဝ်ႉတူဝ်ၼႃႇ မၼ်းၸုပ်ႇဢဝ်ဝႆႉဢႃႈ မၼ်းၸုပ်ႇဢဝ်ၽီႁၢႆႉတင်းသဵင်ႈၼၼ်ႉ ၶဝ်ႈၵႂႃႇဝႆႉၼႂ်းၵူႈမဵတ်ႉဢႃႈ။ သူၸဝ်ႈသႂ်ႇထူင်တိၼ်ထူင်မိုဝ်း သႂ်ႇသွၵ်းလီလီ ပတ်းသႂ်ႇထူင်ၵႂႃႇပႅတ်ႈၵႆၵႆ။ ဢၼ်ၼႆႉၵေႃႈၸွႆႈလႆႈ ၸွႆႈလႆႈၵူၺ်းၼႃႇ ဢမ်ႇဝႃႈ မၼ်းႁဵတ်းၺႃးၵႂႃႇယဝ်ႉ ဢမ်ႇၸၢင်ႈႁိုဝ်လႄႈ ႁဵတ်းႁိုဝ် မၼ်းတေတိူဝ်ႉတူဝ်ႁဝ်းၼႆၵေႃႈ ႁိုင်ပေႃး တိူဝ်ႉၵေႃႈ ႁိုင်ပေႃးတိူဝ်ႉ မိူၼ်ၼင်ႇဝႃႈ ထိုင်ဢဝ်ႁဝ်းတၢႆလႆႈၼၼ်ႉၵႂႃႇ ႁဝ်းဝႃႈ ႁိုင်ၸဵပ်းဢိၼ်ႇၸဵပ်းဢွၼ်ႇၵေႃႈ ပေႃးလႅၼ်ႈၵႂႃႇလႄႈ ၶီႈလိုတ်ႉလူမ်ႉမွၵ်ႈ ႁူဝ်ၶဝ်ႇလွင်ႈၵေႃႈ ပေႃးၼႆၶႃႈၵႂႃႇၼေႃႈ ႁဝ်းဝႃႈ။ ပုင်ႇၸၢမ်မႃး ပိူၼ်ႈပႂ်ႉယိုဝ်းတၢႆဝႃႈၼႆၵေႃႈ ယိုဝ်းလႄႈ ႁိုင်ၸပ်းမွၵ်ႈ ၼိူဝ်ႉၼင်ႁဝ်းလႄႈ မွၵ်ႈထၢၵ်ႇၵႂႃႇႁႂ်ႈလႄႈ ၵႂႃႇၶဝ်ႈႁူင်းယႃႁႂ်ႈ ထိုင်ဝႃႈ ပေႃးပဵၼ်ၶႅၼ်ႁၵ်းၶႃႁွႆႈ ပေႃးထိုင်ဝႃႈ ထိုင်တၢႆၼႆ မၼ်းတေဝႃႈတေလွတ်ႈလႆႈၸိူင်ႉၼၼ်ၶႃႈၼေႃႈ။ ၺႃးတႄႉတိုၼ်းၺႃး ပေႃးႁဵတ်းတိူဝ်ႉတႄႉၼႃႇ ၸၢင်ႈႁဵတ်းၸိူင်ႉႁိုဝ်။ ဢဝ်လႃႈ ၵမ်းၼႆႉသမ်ႉ ႁဝ်းတေငိူင်ႉဝႄႈလႆႈၸိူင်ႉႁိုဝ်ၼႆ ငိူင်ႉဝႄႈလႆႈၵေႃႈ ႁႃၼမ်ႉတဝ်ႈ မိူၼ်ႁဝ်းဝႃႈၼၼ်ႉၼႃႇ။ ၵူၺ်းၵႃႈ ပေႃးၶဝ်ၶႂ်ႈလႆႈၵေႃႈ ၵပ်းသိုပ်ႇၶဝ်မႃးၵေႃႈ တႃႇလဵဝ်တႄႉ ပႆႇမီးဢႃႈ ပႆႇမီး။ ႁဝ်းၵေႃႈတိုၼ်းႁႃလႅင်ႇဢေႃႈ။ ပေႃးၽႂ်ႁၼ်တီႈၵေႃႈ ပွၵ်ႇမႃး။ သိၼ်သႂ်တေႁႃဝၼ်းၼႆ ႁႃယၢမ်းၼႆၵေႃႈ ၼႂ်းၵၢၼ်တီႈတေႁဵတ်းၼမ်ႉတဝ်ႈ တႃႇၵႄႈလၢဝ် ႁႅင်းထၢတ်ႈလၢဝ်သွင်ၼၼ်ႉၼေႃႈ။ ၵူၺ်းၵႃႈ ပေႃးသိၼ်သႂ်ၵေႃႈ ပႆႇႁႃတီႈလႆႈတိူဝ်ႉ တႃႇလဵဝ်ၼႆႉ ဢၼ်မီးဝႆႉၵေႃႈ သဵင်ႈၵႂႃႇဢႃႈ သဵင်ႈၵႂႃႇ။ တေဝႄႈလႆႈၸိူင်ႉႁိုဝ် ၼႂ်းပီ 2020 ၼၼ်ႉ သင်ဝႃႈပႆႇတုမ်ႉတိူဝ်ႉသင်ၸိူဝ်း ၵူၺ်းၵႃႈ ၵူဝ်လႄႈ ၶႂ်ႈဝႄႈဝႆႉ ၶႂ်ႈဝႄႈဝႆႉ။ ၵေႃႈႁႃဢၢင်ႇတွင်းလိူင်ၼေႃႈ ႁႃဢၢင်ႇတွင်းလိူင် ယႂ်ႇၽွင်ႈ သႂ်ႇၼမ်ႉတဵမ်တဵမ် တမ်းဝႆႉ တၢင်းၸၢၼ်းႁိူၼ်းႁဝ်း ဢၼ်ၼၼ်ႉၼႃႇ တၢင်းၼွၵ်ႈၵေႃႈလီ တၢင်းၼႂ်းၵေႃႈလီၼႃႇ ပေႃးမီးတီႈတမ်းၼႃႇ တမ်းဝႆႉ ၵေႃႈႁႄႉလႆႈ ႁႄႉလႆႈ ႁႄႉလႆႈဢိတ်းၼိုင်ႈ ၸွႆႈလႆႈဢိတ်းၼိုင်ႈ။ ၺႃးတႅၼ်းတိုၵ်ႉၺႃး ပေႃးသူၸဝ်ႈၵေႃႈတိူဝ်ႉတႄႉ လၢဝ်သွင်ၼၼ်ႉတႄႉ မၼ်းဝႄႈၽႂ် မၼ်းပဵၼ်လၢဝ်ၽီႁၢႆႉလူင် ၽီပႃႇႁဵဝ်ႈလူင်ၼႃႇ။ ၼႆႉ ဢၼ်ပိူၼ်ႈဝႃႈ ဢၼ်ႁဵတ်းသင်ဢႃႈ ႁဝ်းယူႇမႃးၵေႃႈ ဢမ်ႇပဵၼ်သင်ဢႃႈ ဝၢႆးသေႁဝ်းၵႂႃႇ မႄးႁိူၼ်း မႄးႁိူၼ်းႁေ တင်ႈတႄႇမႄးႁိူၼ်းမႃးၼႆႉ သုၵ်ႉသၵ်ႉၵႂႃႇတင်းႁိူၼ်းၼႃႇ ဢၼ်ၼၼ်ႉၵေႃႈတၢႆ ဢီႈၼႆႉၵေႃႈတၢႆ ဢၼ်ၼႆႉ မၼ်းပဵၼ်ၼႆ ၵႂႃႇတိူဝ်ႉလၢဝ်သွင်။ ဢဝ်လႃႈ ၸိုဝ်ႈၵေႃႈ ႁဝ်းသိၼ်သႄၵေႃႈ ဢုပ်ႇလၢတ်ႈၵေႃႈ တဵမ်ထူၼ်ႈၼေႃႈ။ ၽိတ်ႈမွၵ်ႇၶူးမိူင်းလီ ၶဝ်ႈမႃးသိုပ်ႇလၢႆးၵၢၼ်ၶူးမိူင်းလီၶႃႈ တေႃႇထိုင် 9 မူင်းၶႃႈ။ ႁဝ်းသိၼ်သႄ ယွၼ်းယင်ႉလိုဝ်ႈၵၼ်လႆႈၵွၼ်ႇၶႃႈၼေႃႈ။ ၼႆႉၶႃႈၼေႃႈ လီၵူဝ်တႄႉၶႃႈ။ ၶၢင်ႈတၢင်းလႂ်ၶႃႈၼႆႉ ပႆႇလႆႈလၢတ်ႈ ၶၢင်ႈတၢင်းႁွင်ႇ လႄႈတၢင်းဢွၵ်ႇ ဢူၺ်း တၢင်းဢွၵ်ႇလၢတ်ႈဢႃႈ ၶၢင်ႈတၢင်းႁွင်ႇၼႆႉၶႃႈၼေႃႈ ၶၢင်ႈၼႃႈမိူင်းတၢင်းႁွင်ႇၼႆႉ ပႆႇလႆႈလၢတ်ႈၼႆႉၶႃႈၼေႃႈ။ ဢူဝ်ႇၶေႇ ဝၢႆးသေ 12 ပႅတ်ႇၼႃႈမိူင်းၵေႃႈ တေမႃးလၢတ်ႈ 12 တူဝ်သတ်းၶႃႈၼေႃႈ။ ဝၼ်းၼႆႉ တူဝ်သတ်းၵေႃႈ ၽႂ်ႁူႉလႃႇ ပေႃးၵူၼ်းတိုၼ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၵေႃႈလႆႈထွမ်ႇလွင်ႈပေႇတၢင်ႇႁႃႈထၢတ်ႈ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ႁူင်ၸုၺ်ႉ လၢႆးၵၢၼ်သိၼ်သႄ လၢတ်ႈၼႄလွင်ႈၼႃႈမိူင်း ၼႃႈမိူင်းမီးသီႇၼႃႈမိူင်း ယဝ်ႉၵေႃႈမီးထႅင်ႈသီႇၸဵင်ႇ တင်းမူတ်းၵေႃႈမီးသီႇၸဵင်ႇ ပႅတ်ႇၼႃႈ။ ၼႃႈမိူင်းယႂ်ႇမီးသီႇ ၸဵင်ႇလဵၵ်ႉမီးသီႇ ပွင်ၵၼ်ၵေႃႈမီးပႅတ်ႇၼႃႈ။ ၼိုင်ႈၼႃႈမိူင်း ၼိုင်ႈၼႃႈမိူင်းၼႆႉ ဝၢႆႇၵႂႃႇတၢင်းလႂ် တေပဵၼ်ႁိုဝ် ၼႂ်းပီၼႃႈ ၼႂ်းပီ 2020 ဢၼ်ၸဝ်ႈလၢတ်ႈၼၼ်ႉၼႃႇ တေပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ၼႃႈမိူင်းတၢင်းလႂ် မိူၼ်တင်းၼင်ႇ ၼႃႈႁိူၼ်းႁဝ်း ၽၢႆႇတၢင်းႁွင်ႇ ပဵၼ်ၸိူင်ႉႁိုဝ်၊ ၽၢႆႇတၢင်းၸၢၼ်း ပဵၼ်ၸိူင်ႉႁိုဝ်၊ ၽၢႆႇတၢင်းဢွၵ်ႇ ပဵၼ်ၸိူင်ႉႁိုဝ်၊ ၽၢႆႇတၢင်းတူၵ်း ပဵၼ်ၸိူင်ႉႁိုဝ်၊ ယဝ်ႉၵေႃႈ ၸဵင်ႇသီႇၸဵင်ႇ ပဵၼ်ၸိူင်ႉႁိုဝ်ၼႆ ၸဝ်ႈလၢတ်ႈ ဝၼ်းၸဵင်ႇ ဝၼ်းၸဵင်ႇ ဝၼ်းၼႃႈ ဝၼ်းၼႃႈ ၸဵင်ႇလႂ်ဢမ်ႇလူဝ်ႇယႃႉ ၸဵင်ႇလႂ်ဢမ်ႇလူဝ်ႇမႄး ပေႃးမႄးတေလႆႈသတိ ဢမ်ႇၼၼ်ၵေႃႈ ပေႃးဢမ်ႇၸၢင်ႈႁဵတ်းႁိုဝ်ၼႆၼႃႇ ပေႃးဢမ်ႇၸၢင်ႈႁဵတ်းႁိုဝ် မႆႈၼႃးတွႆႇတူၵ်းတူၵ်းတၵ်းတၵ်း ဢမ်ႇၸၢင်ႈၼႆ ဢဝ်လႃးလိူဝ်တႄႉ ပေႃးမၼ်းမီးသဵင်ၼႆၵေႃႈ တေဢမ်ႇၶိုၵ်ႉၶႃႈ ပေႃႈမႄႈပီႈၼွင်ႉၶဝ်ၼေႃႈ။ ၼၼ်ႉၵေႃႈ ထၢမ်ၸိၼ်းသႄထႅင်ႈၵမ်း သင်ဝႃႈ ဢဝ် ဢမ်ႇၸၢင်ႈႁဵတ်းႁိုဝ်ၶႃႈ မၼ်းလႆႈၺႃး မတေႃးတသ ၼႃႇ မတေႃးတသ တူၼ်ႈမႆႉလူင်းမႃးၽတ်ႉထိုင် လႅဝ်ၵႂႃႇၶႂ်ႈတေလႆႈမႄးတေႁိုဝ် ဢမ်ႇၼၼ်ၵေႃႈ မတေႃးတသႁႃႉ မဵဝ်းမဵဝ်းမႃးတူၵ်းသႂ်ႇလႅဝ်ၵႂႃႇ ပဵၼ်ႁဵတ်းလွင်ႈလွင်ႈလႆႈလူႉလႅဝ်ၵႂႃႇ ဢၼ်တေလႆႈႁိုဝ် လူဝ်ႇလႆႈမႄးၶႃႈၼႆ မၼ်းမီးလၢႆးၵႄႈ ၵေႃႈထူဝ်းထၢမ်မႃးၸိၼ်းသႄၶႃႈၼေႃႈ။ ၵေႃႈၵူႈမဵဝ်းၵူႈမဵဝ်းၶႃႈ မၼ်းၵေႃႈတေမီးလၢႆးၵႄႈမၼ်းယူႇ။ ၵူၺ်းၵႃႈ ဢၼ်တီႈၽၢႆႇလႂ်လႄႈ မၼ်းဢယေးယႂ်ႇၼႃႇ တေလႆႈႁဵတ်းႁႂ်ႈၸႂ်ႉလႆႈၵႂႃႇ ဢမ်ႇမႄး ႁႂ်ႈၸႂ်ႉလႆႈၵႂႃႇၼႆၵေႃႈ ဢဝ်လႃးလိူဝ်တႄႉ မၼ်းမီးသဵင်ၼေႃႈ။ ပေႃးဢမ်ႇမီးသဵင်ၵေႃႈ ဢမ်ႇတုမ်ႉတိူဝ်ႉ။ ၵႄႈပေႃးတိူဝ်ႉတႄႉ မၼ်းတိူဝ်ႉၼမ်။ ပေႃးဢဝ်ၶူၼ်ႉၸွၵ်းတင်းမႆႈၼႃး တွႆႇတၵ်းတၵ်းၼႆတႄႉ မၼ်းတိူဝ်ႉၵမ်းလဵဝ်ၶႃႈၼႃႇၼေႃႈ။ ဢဝ်သိူမ်ၶဝ်ႈမႃး မိူဝ်ႈၵႆႈၼႃႈတၢင်းၸၢၼ်းၼႆႉ ဢဝ်ၽႃႈၸဵတ်းတိၼ်သီၶၢဝ်တမ်းဝႆႉၶႃႈလုင်းၼႃႈ။ ဢေႃႈ မိူဝ်ႈၵႆႈ ဢၼ်တီႈၸိၼ်းသႂ်လၢတ်ႈၵႂႃႇ ၼႃႈတၢင်းၸၢၼ်းၶႃႈ။ ၽႂ်လႂ်ၼႃႈႁိူၼ်းဝၢႆႇၵႂႃႇတၢင်းၸၢၼ်း ဢဝ်ၽႃႈၸဵတ်းတိၼ်ၼႃႇ ပဵၼ်သီၶၢဝ် မႃးဝၢင်းဝႆႉ တီႈတၢင်းၶဝ်ႈတၢင်းဢွၵ်ႇၶႃႈၼေႃႈ။ ၽႅၼ်ႇၸဵတ်းတိၼ် ၽႃႈၸဵတ်းတိၼ်ၼၼ်ႉ ဢဝ်ပဵၼ်သီၶၢဝ်ၶႃႈဢႃႈ။ ပီၵၢႆၼၼ်ႉၼႃႇ မီးၵူၼ်းမႃးသမ်ႉ တီႈလုင်းသြႃႇဝႃႈ ပေႃးၽႂ်ၶႂ်ႈပွၵ်ႈထီႇ တီႈၵၢင်ႁိူၼ်း ဢဝ်သၢတ်ႇသီလႅင်မႃးသႂ်ႇ။ မီးပီႈၼွင်ႉတႆးတီႈၵဵင်းမႆႇၶဝ်သမ်ႉ ၶၢတ်ႈယူႇႁိူၼ်း ႁိူၼ်းၶဝ်ၼႆႉသမ်ႉ ပႆႇမီးသၢတ်ႇသိူဝ်ႇၶဝ်ဢႃႈ၊ သၢတ်ႇသိူဝ်ႇပႆႇမီး။ ၶဝ်သမ်ႉလႆႈမႃးထွမ်ႇလၢႆးၵၢၼ်ၸိၼ်းသေ ၽိူဝ်ႇလႆႈထွမ်ႇဝႃႈ ၵၢင်ႁိူၼ်းသိူဝ်ႇသီလႅင်ၼႆႉ တေၵႆႉတိူဝ်ႉထီႇၼႆဝႃႇ။ ၶဝ်သမ်ႉၵႂႃႇသိုဝ်ႉၽႃႈၼမ်ႉမၼ်းၼႃႇ ၽႃႈပူၼမ်ႉမၼ်း တီႈပဵၼ်သၢတ်ႇၼမ်ႉမၼ်းသီလႅင် မႃးသိူဝ်ႇတင်းႁွင်ႈၶႃႈ ႁွင်ႈၶဝ်ယူႇၼၼ်ႉ။ ၶဝ်သမ်ႉတိုၵ်ႉၵႂႃႇယူႇမႂ်ႇ ၵႂႃႇၶၢတ်ႈယူႇမႂ်ႇ ႁႄႉ သမ်ႉပႆႇမီးသိူဝ်ႇ မႅၼ်ႈႁႄႉဝႃႇ။ ၶဝ်သမ်ႉၵႂႃႇသိုဝ်ႉသၢတ်ႇၼမ်ႉမၼ်းသီလႅင်မႃးသိူဝ်ႇႁႄႉဝႃႇ။ ပီၵၢႆၼႆႉ ၶဝ်ထုၵ်ႇ ၵမ်းၵမ်းထုၵ်ႇၶႃႈဝႃႇၼႃႇ။ ၶဝ်ၵမ်းၵမ်းထုၵ်ႇ ၼႆၵေႃႈ ၶဝ်မႃးလၢတ်ႈၶိုၼ်း။ ၶဝ်ဢမ်ႇတင်ႈၸႂ်မႃးလၢတ်ႈၶႃႈ၊ ၶဝ်မႃးလႄႇတီႈႁိူၼ်းၶႃႈ ႁႂ်ႈၶဝ်ဢုပ်ႇၺႃးၵၼ်။ ၶဝ်ဝႃႈ မႅၼ်ႈဝႆႉၵေႃႈတႄႉ ၸိၼ်းသႂ်လၢတ်ႈၼၼ်ႉ ဢမ်ႇယုမ်ႇၵေႃႈလီယုမ်ႇ ႁဝ်းၶႃႈၸၢမ်းတႄႉဝႃႈ။ ပီၵၢႆႁဝ်းၵႂႃႇ မႅၼ်ႈမိူဝ်ႈႁဝ်းတိုၵ်ႉၶၢႆႉႁွင်ႈမႂ်ႇ ၶၢႆႉတီႈယူႇမႂ်ႇ ၵႂႃႇၶၢတ်ႈယူႇတီႈမႂ်ႇ သမ်ႉတီႈဢၼ်ႁဝ်းၵႂႃႇယူႇၼၼ်ႉ သမ်ႉမီးသၢတ်ႇသိူဝ်ႇ။ ၶဝ်ၵေႃႈၵႂႃႇသိုဝ်ႉသိူဝ်ႇသၢတ်ႇၼမ်ႉမၼ်း ဢၼ်ပဵၼ်သီလႅင်မႃးသိူဝ်ႇႁွင်ႈၶဝ်။ ၶဝ်ၵႆႉထုၵ်ႇၼႃႇၶႃႈဝႃႈ။ မိူဝ်ႈၵူႈပွၵ်ႈၼႆႉ ၶဝ်ဢမ်ႇယၢမ်ႈထုၵ်ႇၶႃႈ။ ၶဝ်ၵေႃႈထုၵ်ႇတႄႉ သိုဝ်ႉတႄႉ ၶဝ်သိုဝ်ႉ 1 ပီၼႆႉ ထုၵ်ႇႁႂ်ႈသွင်ပွၵ်ႈ ၸိူင်ႉၼႆၵူၺ်း။ ၵူၺ်းၵႃႈ တင်ႈဢၼ်ၶဝ် တင်ႈတႄႇၶဝ်သိုဝ်ႉသၢတ်ႇလႅင်မႃးသိူဝ်ႇၼႆႉ ၶဝ်ၵမ်းၵမ်းထုၵ်ႇၼႆၶႃႈဝႃႈ။ မိူဝ်ႈပတ်းပူၼ်ႉၼႆႉၵေႃႈ ၶဝ်ထုၵ်ႇ 20 ဝၢတ်ႇၵၼ်ၼႆဝႃႈ။ 20 ဝၢတ်ႇၼႆႉလႆႈ 5 တွင်ႇ 5 တွင်ႇၵေႃႈလႆႈ 50,000 လႆႈ 5000 5000 ႁႃႈသွင် ၼၼ်ႉၼႃႇ ၼႃႇ။ မၼ်းၵေႃႈလီဢၢမ်းဢႃႈ မီးပိူၼ်ႈမႃးတေႃႇတႆႇၶႆႈၼႄႁဝ်းၶႃႈ ႁဝ်းၶႃႈၵေႃႈ ၶိုၼ်းမႃးၶႆႈၼႄ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉၵေႃႈ သိုပ်ႇ ဢၼ်တီႈပေႃႈမႄႈပီႈၼွင်ႉၶဝ် မႃးထၢမ်ဝႃႈ ၼမ်ႇပၢတ်ႈၽူင်းၶႃႈ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸိူဝ်းဢၼ်ၶႂ်ႈထၢမ်တူၺ်း မၢႆၽူင်း မၢႆၸၢၵ်ႈလၢတ်ႈၶႃႈၼေႃႈ ၵေႃႈထၢမ်ၶဝ်ႈမႃးလႆႈယူႇၶႃႈ မိူဝ်ႈလဵဝ်ၼႆႉ။ ၵူၺ်းၵႃႈ ႁဝ်းၶႃႈတေယွၼ်းမိူၼ်ၵူႈဝၼ်းၵူႈဝၼ်းဢႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ၵူတ်းသျႄးၼႃႈ၊ ပေႃးဢမ်ႇသျႄးတႄႉ ဢမ်ႇတူၺ်းၼင်ႇၵဝ်ႇၼႃႈ၊ ဢမ်ႇသျႄးတႄႉ ဢမ်ႇတူၺ်း၊ တူၺ်းပၼ်ၵူၼ်းဢၼ်သျႄးၵူၺ်း။ ဢၼ်ၼႆႉ ၶေႃႈၵႂၢမ်းမၼ်းၶိုၼ်ႈ ၵိုတ်းသွင်ဢၼ်ၵူၺ်းလႃႈ ၵႂၢင်ႈလႆႈမူတ်း။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ တိုၼ်ႇ ၵေႃႉၸိုဝ်ႈဝႃႈ တိုၼ်ႇၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈသျႄးပၼ်ႁဝ်းၶႃႈ။ တေတူၺ်းပေႇတၢင်ႇၶႃႈ သျႄးပၼ်ယဝ်ႉၶႃႈ။ ၵိူတ်ႇဝၼ်းသုၵ်း ဢသၢၵ်ႈ 54၊ ဝၼ်းသုၵ်း ဢသၢၵ်ႈ 54။ ၵိူတ်ႇတူဝ် 6 ၶႃႈၼေႃႈ၊ ၵိူတ်ႇတူဝ် 6 ၵိူတ်ႇဝၼ်းသုၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 54 ပီၼႆႉ ၸူဝ်ႈဢမ်ႇလီ မီးလွင်ႈသုၵ်ႉႁူမႆႈၸႂ် သုၵ်ႉၸႂ် မီးပျႃႉသၼႃႇပၼ်ႁႃၼမ်ၼႃႇ။ လွင်ႈလူႉလွင်ႈသုမ်းၵေႃႈၸၢင်ႈမီး၊ ၶူဝ်းၶွင်ႁၢႆၵေႃႈၸၢင်ႈမီး၊ ဢမ်ႇယူႇလီၵေႃႈၸၢင်ႈပဵၼ်၊ လွင်ႈၽၢတ်ႇၵၼ်ၽိတ်းၵၼ်ၵေႃႈၸၢင်ႈပဵၼ်။ ၼင်ႇႁိုဝ်တေလီၵေႃႈ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 54 ပီၼႆႉ ၼင်ႇႁိုဝ်တေလီၶိုၼ်ႈမႃးၼၼ်ႉ ဢဝ်ၶူဝ်းၼိုင်ႈၸုမ်ႇ ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ၶူဝ်းၵေႃႈတေမီးသွၵ်းတိၼ်ၵူႈၼိုင်ႈ ၵူၼ်ႈၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ။ ပေႃးလိူဝ်သေၼၼ်ႉၵေႃႈ ပေႃးမီးၼႃႇလီႇၵွႆ ၸွင်ႈယွၵ်း ၸိူဝ်းၼႆႉၵေႃႈ ဢဝ်ပႅတ်ႈၸွမ်းၵၼ်ၼႃႇ တေလႆႈပူၼ်ႉၶေႃႉ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 54 ပီၼႆႉၶႃႈၼေႃႈ။ ပႆႇမေႃသျႄးၵေႃႈ ၽိုၵ်းသျႄးၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ ႁဵတ်းၵေႃႉၵၼ်။ ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ် မၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉ။ မၼ်းၸႂ်ႈၵၢပ်ႈ ဢၼ်ပိူၼ်ႈလႅၼ်ၵၼ် လွၵ်ႇၵၼ် ယဝ်ႉၵၼ် လဵၼ်ႈၵၼ်လၢႆလၢႆ။ မိူဝ်ႈလဵဝ်ၼႆႉ ႁဵတ်းၸိူင်ႉႁိုဝ်ၵေႃႈယဝ်ႉ တေလႆႈလၢတ်ႈၵႂၢမ်းတႄႉတႄႉၵူၺ်းၼႃႇ။ ပေႃးလၢတ်ႈၵႂၢမ်းတႄႉ ဢၼ်ၸႅတ်ႈဢၼ်မၢၼ်ႇ မၼ်းၵေႃႈတေပေႉပိူၼ်ႈ။ ပေႃးၽႂ်လႅၼ်ၵူၼ်း လႅၼ်ၵူၼ်းပႅတ်ႉၵူၼ်းၵဝ်း ၵေႃႈတေၵၢၼ်ႉပိူၼ်ႈ။ ဢမ်ႇႁၼ်ၼႃႇ ၼၢႆးယွမ် မိူဝ်ႈလဵဝ်ၵၢၼ်ႉပိူၼ်ႈၼၼ်ႉၼႃႇ ၼၢႆးယွမ်ၼၼ်ႉ ၵၢၼ်ႉပိူၼ်ႈမႃးၼႃႇ မိူဝ်ႈၼႆႉၼေႃႈ ပဵၼ်ၶၢဝ်ႇငၢဝ်းလီဢႃႉ ၼၢႆးယွမ်ၵၢၼ်ႉပိူၼ်ႈ။ ၵွပ်ႈပိူဝ်ႈဝႃႈၼၼ် ၽႂ်ၵေႃႈယဝ်ႉ ပေႃးဝႃႈ ဢမ်ႇလႆႈသျႄးတႄႉၼႆၵေႃႈ ၽိုၵ်းသျႄး။ ပေႃးဢမ်ႇမေႃၵေႃႈ ထၢမ်ၵူၼ်းဢၼ်ယူႇၸမ်ႁဝ်း ပိူၼ်ႈႁဵတ်းႁိုဝ် လုင်းသြႃႇၶဝ်ဝႃႈ ၵူတ်းသျႄးၼႆႉ ႁဵတ်းႁိုဝ်ၼႆ ထၢမ်ပိူၼ်ႈၼႃႇ။ ပေႃးထၢမ်ပိူၼ်ႈၵေႃႈ ပိူၼ်ႈၵေႃႈတေလၢတ်ႈၼႄၵူၺ်းၵေႃႈ ၵူၼ်းႁဝ်းၶႃႈၼႆႉ ပေႃးႁဝ်းထၢမ်ပိူၼ်ႈပွၵ်ႈၼႆ ႁဝ်းၵေႃႈၶၢမ်ႇငိူဝ်ႈပွၵ်ႈလဵဝ်ၵူၺ်းၼႃႇ။ ပွၵ်ႈတေမႃး ႁဝ်းၵေႃႈပဵၼ်ၵူၼ်းလၵ်းဢႃႉ။ ပေႃးႁဝ်းဢမ်ႇထၢမ်ႁေပွၵ်ႈၼၼ်ႉၵေႃႈ ႁဝ်းတေငိူဝ်ႈၵႂႃႇတိၵ်းတိၵ်း။ ပိူၼ်ႈႁဵတ်းထိုဝ်သျႄး လၢႆးသျႄးၵေႃႈဢမ်ႇႁူႉၼႃႇ။ ပေႃးႁဝ်းငိူဝ်ႈ ႁဝ်းၵေႃႈဢမ်ႇမေႃလၵ်း။ ပေႃးႁဝ်းလၵ်း ႁဝ်းၵေႃႈတေပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ႁဝ်းပဵၼ်ၵူၼ်းလၵ်းလႅမ် ႁဝ်းတေပဵၼ်သြႃႇပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ၵူႈတီႈၵူႈတၢင်း ဢမ်ႇဝႃႈလွင်ႈၼႂ်းႁိူၼ်းၼႂ်းယေး ဢမ်ႇဝႃႈလွင်ႈၼႃႈႁိူၼ်းတႃယေး လွင်ႈၵႂႃႇၶဝ်ႈၵႄႈဢွၵ်ႇၵၢင်ပိူၼ်ႈ ၵႂႃႇၸွႆႈၵၢၼ်ၸွႆႈငၢၼ်းပိူၼ်ႈၼႃႇ။ ၵူၼ်းလၵ်းၵူၼ်းလႅတ်းၼၼ်ႉ မၼ်းတိုၼ်းလႆႈႁူႉပွင်ႇလွင်ႈတၢင်းၵူႈတီႈၵူႈမဵဝ်း လႄႈလႆႈပိုင်ႈဢိင်ဢႃးၵူဝ်းၵူႈတီႈ။ မႆႉဢမ်ႇလႅမ် ဢမ်ႇၸၢင်ႈပၵ်းၼႃႇ၊ ၵူၼ်းဢမ်ႇလၵ်း ဢမ်ႇၸၢင်ႈၸႂ်ႉ ပိူၼ်ႈဝႃႈၼၼ်ၼေႃႈ။ မႆႉၼႆႉ ပေႃးဢမ်ႇမီးလႅမ် ၵေႃႈဢမ်ႇၸၢင်ႈပၵ်းၼႃႇ၊ ၵူၼ်းၼႆႉ ပေႃးဢမ်ႇလၵ်း ၵေႃႈဢမ်ႇၸၢင်ႈၸႂ်ႉၵႃႈလႂ်ၼေႃႈ။ ၵွပ်ႈၼၼ် လူဝ်ႇႁႃတၢင်းလၵ်းလႅမ်သႂ်ႇတူဝ် ႁင်းၽႂ်ႁင်းမၼ်း၊ ၶတ်းၸႂ်ႁႃႁင်းၽႂ်ႁင်းမၼ်း လွင်ႈလၵ်းလႅမ်ၼႆႉ။ ပေႃးဢမ်ႇပႆႇမေႃၵေႃႈ ႁႂ်ႈလေႉလႃႇ ႁႂ်ႈလဵပ်ႈႁဵၼ်း။ ပေႃးႁဝ်းလေႉလႃႇ ပေႃးလဵပ်ႈႁဵၼ်း ႁဝ်းၵေႃႈတိုၼ်းမေႃမႃးၼႃႇ။ ၵူတ်းသျႄးႁႄႉၶႃႈၼႃႇ။ ၵေႃႉၼႆႉသျႄးဢဝ်ၶႃႈ 082 402 8384။ 82 ၼႆႉ လႆႈငိုၼ်းၼမ်ၶႃႈဢေႃႈ။ 82 ၼႆႉ လႆႈငိုၼ်းၼမ်။ 824 ၼႆႉၵေႃႈ လႆႈငိုၼ်းလီၶႃႈ 824။ ယင်းၸၢင်ႈပဵၼ်ၵူၼ်းၵၢမ်ႇလီၵႂႃႇၼေႃႈ 824 ၼႆႉ ၵႆႉတိူဝ်ႉထီႇ။ ၵူၺ်းၵႃႈ 40 ၼႆႉ သီႇၼႆႉ ပွင်ႇဝႃႈ လွင်ႈလၢတ်ႈ လွင်ႈဢုပ်ႇ လွင်ႈၵပ်းသိုပ်ႇၵူၼ်း။ ပေႃးတူဝ်သုၼ်မႃးၸပ်းသႂ်ႇ ပေႃးၼႆၵေႃႈ တၢင်းလၢတ်ႈ တၢင်းဢုပ်ႇ လူႉလႅဝ်ၵႂႃႇၶႃႈ။ သုၼ်ၼႆႉ ၵႂႃႇၸပ်းတူဝ်လႂ်ၵေႃႈ တူဝ်ၼၼ်ႉတေလူႉလႅဝ်ၵႂႃႇ။ ပေႃးသုၼ်ၸပ်း ပေႃးၼႆၵေႃႈ မၼ်းမီးထၢတ်ႈၼေႃႈၶႃႈ၊ မၼ်းတၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်မၢႆၽူင်း ဢၼ်တၢႆၵႂႃႇၼႂ်းၵၢင်ဢႃႉ ၼႃႇ၊ တၢႆၵႂႃႇၼႂ်းၵၢင်ဢႃႉ။ မၼ်းမီး 402 ၶႃႈၼႃႇ။ သွင်ၼႆႉၵေႃႈ ပဵၼ်တၢင်းႁၵ်ႉၵေႃႈၸႂ်ႈ၊ ၽၢႆႇၵၢၼ်ငိုၼ်းၵေႃႈၸႂ်ႈ၊ ၽၢႆႇမဵတ်ႉတႃႇၵေႃႈၸႂ်ႈ တူဝ်သွင်ၼႆႉ။ ၵူၺ်းၵႃႈ ပေႃးသုၼ်ၵႂႃႇၸပ်းၽႂ်ၵေႃႈ တၢႆမိူၼ်ၵၼ်ၶႃႈ ၼႃႇ။ သီႇၵေႃႈတၢႆ သွင်ၵေႃႈတၢႆဢႃႉ၊ မၼ်းမီး 402။ ယဝ်ႉၵေႃႈ ပေႃးဝႃႈမၼ်းပဵၼ်ၸိူင်ႉၼႆၼႆၵေႃႈ မၼ်းမိူၼ်ၸိူင်ႉႁဝ်းသိုဝ်ႉၵႃးလမ်းၼိုင်ႈဢႃႉ၊ မၢၵ်ႇမၼ်းပွင်ႇပႅတ်ႈသွင်လုၵ်ႈဢႃႉ။ ပေႃးမၢၵ်ႇမၼ်းပွင်ႇသွင်လုၵ်ႈၵေႃႈ တႃႇတေႁေႃႈၵႂႃႇတၢင်းၼႃႈၼၼ်ႉ မၼ်းၵေႃႈႁေႃႈဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းသိုဝ်ႉၵႃး မၢၵ်ႇမီးသီႇလုၵ်ႈ မၼ်းၵေႃႈလူဝ်ႇလႆႈလီတင်းသီႇလုၵ်ႈၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃးၸႃႉၶႃႈ တိုၵ်ႉပေႃးၸႃႉတူၺ်းပၼ်ဝႃႈ ၼႂ်းႁိူၼ်းၼႂ်းယေးႁဝ်းမီးယၢင်ႇၼႆ ပေႃးဢမ်ႇသျႄးတႄႉ ပေႃးၸႃႉဢမ်ႇတူၺ်းၶႃႈ ၼႂ်းလၢႆးၵၢၼ်ၼႆႉ တွင်ႈသျႄးဢွၼ်တၢင်းၶႃႈဢေႃႈ။ ပေႃးသျႄးၵွၼ်ႇၼႃႇ ၵူတ်းသျႄးႁႂ်ႈၵွၼ်ႇၼႃႇ။ ၵူတ်းသျႄးႁႂ်ႈ ဝၢင်းႁႂ်ႈၵေႃႈ ၵူတ်းသျႄးႁႂ်ႈ ပေႃးသျႄးၼႆ ပေႃးၸႃႉၵေႃႈႁၼ်ၼႃႇ လႆႈတူၺ်းၵမ်းလဵဝ်ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈ။ ၵူတ်းသျႄးၶႃႈ ၼႆႉၵေႃႈ ဢၢၼ်ႇလႆႈတီႈသီႇပေႃႉၼႆၵူၺ်းၶႃႈ တၢင်းၼႃႈတႄႉ ဢမ်ႇဢၢၼ်ႇလႆႈ။ ၼေႃႇဝိၼ်းၼႆၶႃႈ ၼေႃႇဝိၼ်းသီႇပေႃႉၼႆၶႃႈ။ ၶျႅမ်ႉၶႃႈဢေႃႈ ၼမ်ႇပၢတ်ႈၽူင်း ပီႈၼွင်ႉသီႇပေႃႉႁဝ်း ၶႅမ်ႉတႄႉတႄႉၶႃႈ။ 063 396 2995။ ၶႅမ်ႉတႄႉတႄႉၶႃႈဢေႃႈ။ ၶႅမ်ႉၵူႈတူဝ်ၶႃႈ လီၵူႈတူဝ် လီၵူႈတူဝ်ၶႃႈ။ မၼ်းၼမ်ႇပၢတ်ႈၽူင်းၼႆႉၼႃႇ ပေႃးဝႃႈ ပေႃးၼိုင်ႈတူဝ်ၼႆႉ လီၵူႈတူဝ်ဢႃႈ၊ တႄႇဝႃႈ ပေႃးမႃးသွင်တူဝ် သွင်တူဝ်ပွင်ၵၼ်ၼႆႉ ပေႃးပွင်မႅၼ်ႈမဵဝ်းၵေႃႈ လႆႈဢၵျူဝ်းဢႃႈ၊ ပေႃးပွင်ၽိတ်းၼႆၵေႃႈ ပဵၼ်ဢပျတ်ႈၵမ်းလဵဝ်ဢႃႈၼေႃႈ။ ပေႃးၼိုင်ႈတူဝ်ၼႆႉ တေလီယူႇတင်းမူတ်းဢႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်း ပၼ်သၢႆလႅင်း ပၼ်ပဵၼ်ၽူႈဢွၼ်ႁူဝ် ပၼ်ပဵၼ်ၵူၼ်းလူင်ပိူၼ်ႈ ပၼ်ဢၵျူဝ်း။ တူဝ်ၼိုင်ႈ ပဵၼ်တႃဝၼ်း။ တူဝ်သွင် ပွင်ႇဝႃႈ လိူၼ် ပၼ်ဢၵျူဝ်း ၽၢႆႇၵၢၼ်ငိုၼ်းလီ ၽၢႆႇတၢင်းႁၵ်ႉလီ ၽၢႆႇတွင်း ပိူၼ်ႈလၢတ်ႈထၢင်ႇၵေႃႈ တွင်းၵိုမ်းၼႃႇ လွင်ႈလီႁၵ်ႉ ၸိူဝ်းၼႆႉၵေႃႈပႃးၼႃႇ ပဵၼ်တူဝ်သွင် ပဵၼ်လိူၼ်။ တူဝ်သၢမ် ပဵၼ်လွင်ႈၵႅၼ်ႇၶႅင် တူဝ်ၶိင်းၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် တူဝ်သၢမ်ၼႆႉၵေႃႈလီယူႇၶႃႈ။ တူဝ်သီႇ လွင်ႈၽၢႆႇဢုပ်ႇၽၢႆႇလၢတ်ႈ လွင်ႈလၢတ်ႈလွင်ႈဢုပ်ႇၼႆႉၵေႃႈလီယူႇ တူဝ်သီႇ။ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈသြႃႇၶႃႈ။ မႂ်ႇသုင်ၶႃႈ။ ၵူတ်းသျႄးၶႃႈ ၼႆႉၵေႃႈ တူဝ်ၶိင်းၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် တူဝ်သၢမ်။ ဝႃႈႁိုဝ်ၶႃႈ။ ဢေႃႈ ၶႃႈ ပဵၼ်လုၵ်ႈဝၼ်းလင်ၼူၺ်ႇၶႃႈ။ ဢေႃႈ ဝိူဝ်းထူဝ်းၶႃႈ 094 381 7817 ၶႃႈ။ ဢဝ်ၵမ်းမႂ်ႇ။ ၵူတ်းသျႄးၶႃႈ ၼႆႉ သျႄးပၼ်ၼေႃႈၶႃႈ။ ဢေႃႈ သျႄးပၼ်ၼေႃႈ။ ၸိုဝ်ႈဝႃႈႁိုဝ်ၶႃႈ။ ၸၢႆးဢွင်ႇပႃႉၼႃႇၶႃႈ။ ၸၢႆးဢွင်ႇပႃႉၼေႃႈ။ ဢေႃႈ။ တႄႉပဵၼ် ၸိုဝ်ႈၽဵတ်ႉ မႄႈၵိင်ႇၼႃႇၶႃႈ ၸိုဝ်ႈမႄႈၶႃႈ။ ဢၼ်တီႈသျႄးမႃးၼႆႉ ပဵၼ်မႄႈၸဵင်ဢၼ်ဝႃႈႁႃႉ။ ဢေႃႈ ၸႂ်ႈၶႃႈ။ ၼွင်ႉဢႅၼ်ႇၼႆႉၵေႃႈ သျႄးၶိုၼ်ႈမႃးၼႆႉ မီးၼွင်ႉဢႅၼ်ႇ ၼွင်ႉဢႅၼ်ႇ ၵူၼ်းတိူမ်း ယဝ်ႉၵေႃႈ ၵမ်းၼႆႉၶႃႈ ဢၢၼ်ႇတူၺ်းၵွၼ်ႇၼႃႇ။ ပေႃးသျႄးထႅင်ႈ သျႄးသမ်ႉ သျႄးသမ်ႉထႅင်ႈၵမ်းၼိုင်ႈ ပႆႇၶိုၼ်ႈမႃးၵူၺ်း။ ဢေႃႈ ယဝ်ႉၵေႃႈ ပီႈၼွင်ႉတႆးသီႇပေႃႉ ၸိုဝ်ႈဝႃႈ ၼေႃႇဝိၼ်း ၼႆႉၵေႃႈ သျႄးယဝ်ႉ။ ယဝ်ႉၵေႃႈ ဢၼ်တီႈၽဵတ်ႉ ဢၼ်ၸိုဝ်ႈ ဢၼ်ၼႆႉ လူင်လၢႆး ဝၢၼ်ႈၼႃး ၼႆၶႃႈယဝ်ႉ ၸိုဝ်ႈၼႆႉယဝ်ႉ။ ဢေႃႈ တွင်းၸႂ်ၶႃႈ။ မႄႈၵိင်ႇၼႃႇၶႃႈ။ ၵူတ်းသျႄးထႅင်ႈၵမ်းၼႃႇ ဝၢင်းႁႂ်ႈၵူတ်းသျႄးၵၼ်ၼႃႇ ပေႃးဝႃႈ ဢေႃႈ ပႂ်ႉႁဝ်းပႂ်ႉတူၺ်းပၼ်ၼေႃႈ။ ၵူတ်းသျႄးႁႂ်ႈၶိုၼ်ႈမႃးၵွၼ်ႇ။ ဢေႃႈ ဢေႃႈၶႃႈ။ မိူဝ်ႈၵႆႈမီးယူႇ ၵေႃႈလႆႈသျႄးၼႆႉ တေလႆႈတူၺ်းပၼ်ၼႆႉ ပေႃးၸိူင်ႉၼႆ သမ်ႉပွင်ႇဝႃႈႁိုဝ်ၼႆ။ ဢၼ်ၼႆႉၵေႃႈလီယူႇ ဢၼ်ၼႆႉ ၶိုၼ်ႈမႃးလၢႆၵေႃႉလႃႇ ၸိူင်ႉၼႆၼႆႉ ၼႆႉ တူၺ်းလူး ၼႆႉ။ ဢၼ်ၼႆႉ ၾႅၼ်ႇတူဝ်ယုင်ႈ ၾႅၼ်ႇတူဝ်ယုင်ႈ မၢႆထိုင်ဝႃႈ ၶဝ်ၸပ်းတိတ်းတၢမ်းလၢႆးၵၢၼ်ႁဝ်းတူၺ်း ဢေႃႈ သေ ၸႂ်ႈ ၸႂ်ႈၼႃႇ။ ဢေႃႈ ၶဝ်တူၺ်းတႃႇ တူၺ်းတႃႇသေႇ တူၺ်းတႃႇသေႇ ၸွမ်းမႃးၶႃႈ။ ပေႃးဢမ်ႇႁူႉၵေႃႈ ထၢမ်သြႃႇၸိၼ်းၶျႄးၼႆႉ ၸိၼ်းၶျႄးၼႆႉ ႁူႉၼမ်ၼႃႇ။ ယိၼ်းၸူမ်းၶႃႈ ယိၼ်းၸူမ်း ယိၼ်းၸူမ်းတႄႉတႄႉၶႃႈ။ တီႈတူၺ်းလၢႆးၵၢၼ်ၵူႈဝၼ်းၵူႈဝၼ်း ၵူၼ်းဢၼ်တူၺ်းလၢႆးၵၢၼ်ၵူႈဝၼ်းၵူႈဝၼ်းၵေႃႈ ၶိုၼ်ႈမႃးတီႈၼႆႈၶႃႈ တူၺ်းႁႂ်ႈႁၼ်ၵၼ်ၼေႃႈ။ ၵေႃႈထၢမ်သြႃႇၸိၼ်းၶျႄးဝႃႈ ပွင်ႇဝႃႈႁင်ၼႆ။ ဢွင်ႇလႅင်း ဝဵင်းၵႃလိ။ လဵဝ်ၼႃႇ ၶႃႈ ၶႃႈ ပေႃႈသြႃႇၶႃႈ။ ၶႃႈ ထႅင်ႈယဝ်ႉၶႃႈ။ ဢေႃႈၶႃႈ ၸိုဝ်ႈဝႃႈၶႃႈ။ ၸိုဝ်ႈၶမ်းၽွင်ၶႃႈ။ ၶမ်းၽွင်။ ပေႃႈသြႃႇတူၺ်းပၼ်ဝႃႈ ဢၼ်တၢင်းၼႃႈၼႆႉ တေပဵၼ် တေမိူၼ်ႁိုဝ်ၼႆၶႃႈ။ ဢေႃႈၶႃႈ ၵိူတ်ႇဝၼ်းႁင်ၶႃႈ ဢသၢၵ်ႈဢိူဝ်ႈ။ ဢသၢၵ်ႈလႆႈ 30 ၶႃႈဝႃႈ။ 32 ၼေႃႈ။ 39 ၶႃႈ။ ဢေႃႈ 39 ၵိူတ်ႇဝၼ်းသင်ၵေႃႈ။ ၵိူတ်ႇဝၼ်းၽတ်းၶႃႈ။ ဝၼ်းၽတ်း။ ဢေႃႈ။ တူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵျႃႇတေး 19၊ ရႃႇႁု 12၊ သွၵ်ႉၵျႃႇ 21၊ 52။ ဝၼ်းသုၵ်းၵပ်းဝၼ်းပုတ်ႉ မႃးယူႇတီႈလဵဝ်ၵၼ်။ ပီၼႆႉ ၵျူဝ်ႇလီယူႇၶႃႈ၊ လီတႄႉတႄႉၶႃႈ၊ လီၵူႈမဵဝ်းၶႃႈ။ ဢေႃႈ ဢေႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ပေႃးၵႂႃႇႁႃလၢပ်ႈ ပေႃးၵႂႃႇႁႃငိုၼ်းႁႃၵၢၼ် ႁႂ်ႈၵႂႃႇၽၢႆႇတၢင်းၸၢၼ်းသိုဝ်ႈသိုဝ်ႈၼႃႇ၊ တၢင်းၸၢၼ်းၼႆႉ မီးလၢပ်ႈဢေႃႈ ပီၼႆႉ။ ဢေႃႈ။ ဢေႃႈၶႃႈ လၢပ်ႈလီၶႃႈၼႃႇ၊ လၢပ်ႈလီ ၵျူဝ်ႇလီ။ ဢေႃႈ ဢေႃႈၶႃႈ။ ဢေႃႈ ပိူဝ်းထူဝ်း ဢမ်ႇတူၺ်းၶႃႈ ပိူဝ်းထူဝ်း။ ပိူဝ်းၼႆႉ တေၸႂ်ႉ ဢေႃႈ တေလီၶႃႈၼႆ လီၵူၼ်းၶႃႈ ၸႂ်ႉ။ ၸႂ်ႉပိူဝ်းလႂ်ပဵၼ်ပိူဝ်းလၵ်း ဢၼ်ၼမ်ႁႂ်ႈပိူၼ်ႈ၊ ၸႂ်ႉထူဝ်းၼမ်ႁႂ်ႈပိူၼ်ႈ ပိူဝ်းဢၼ်လႂ် ၸႂ်ႉႁိုင်ႁႂ်ႈပိူၼ်ႈ။ ဢေႃႈ ဢၼ်ၼႆႉၵေႃႈ ၸႂ်ႉႁိုင်ယူႇၶႃႈ။ ၸႂ်ႉႁိုင်ၼေႃႈ။ မီးထႅင်ႈဢၼ် ဢေႃႈ မီးထႅင်ႈဢၼ်ၵွၼ်ႇႁႃႉ။ မီးယူႇၶႃႈဢေႃႈ။ မီးၼႆၵွၼ်ႇၼေႃႈ။ ၶႃႈ ဢေႃႈ။ ဢေႃႈၶႃႈ ၶႅမ်ႉဢေႃႈၶႃႈ လီယူႇၵူႈတူဝ် ၵူၺ်းၵႃႈ မီးသုၼ်ၼႂ်းၵၢင်ၵူၺ်းၼႃႇ။ ဢေႃႈ။ ပေႃးဢမ်ႇမီးသုၼ် ၶႅမ်ႉၶႅမ်ႉဢႃႈ။ ပေႃးၵႂႃႇသိုဝ်ႉမႂ်ႇၼႆႉ ဢေႃႈ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ဢေႃႈ ဢေႃႈၶႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်တေလႆႈႁဵတ်းၸိူင်ႉႁိုဝ်ၶႃႈၼၼ်ႉ ပေႃးသြႃႇ ဢၼ်လႆႈလူႇငိုၼ်းဝႃႈႁင်းဝႃႈၶႃႈၼႃႇ။ ဢေႃႈ ပေႃးၶႂ်ႈလူႇၵေႃႈလႆႈ ဢေႃႈ ပေႃးၶႂ်ႈလူႇၵေႃႈ ဢူၼ်းမႃးၼႂ်းပၼ်းၶျီးဢဝ်ၼႃႇ။ ဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈ။ ၶႃႈ ၶႃႈ။ ၵူၼ်းၸႂ်လီၼေႃႈ။ သျႄးယဝ်ႉၶႃႈ တူၺ်းပၼ်ဢိတ်းၼိုင်ႈၶႃႈ။ 099 148 1190။ ထႅင်ႈပိူဝ်းၼိုင်ႈၶႃႈ 080 286 7476။ ဢေႃႈ လႅၵ်ႈတင်းသွင်ဢၼ်ၶႃႈၼႃႈ၊ လႅၵ်ႈတင်းသွင်ဢၼ် ႁႃမႂ်ႇတင်းသွင်ဢၼ်ၶႃႈ။ တင်းသွင်ဢၼ်ၼႆႉ ဢမ်ႇလူဝ်ႇၸႂ်ႉသေဢၼ်ၶႃႈ၊ မၼ်းၶႅမ်ႉသေဢၼ်ၼႃႈ၊ မၼ်းၶႅမ်ႉသေဢၼ်။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇ ဢၼ်လႂ်ဢၼ်ၶႅမ်ႉၶႅမ်ႉ။ မႂ်ႇသုင်ၶႃႈ၊ ႁႂ်ႈယူႇလီမီးငိုၼ်း။ ဢေႃႈၶႃႈ မိူၼ်ၵၼ်ၶႃႈ၊ ယွၼ်းသူးႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈ။ သိူဝ်လၢႆမွၵ်ႇၵွၼ်တႆး။ မၢင်ၵေႃႉတႄႉ ၶဝ်တေဢမ်ႇပႆႇႁူႉတႄႉ လၢႆးသျႄးၼႆႉၼႃႈ မၼ်းၶႂ်ႈဝႃႈၶႂ်ႈၸိူင်ႉၼၼ် မီးၵူၼ်းထူဝ်းၶဝ်ႈမႃးဝႃႈ ႁိုဝ်လႃႇ သျႄးၼႆႉ ပေႃးယူႇၸမ်တႄႉ တေသွၼ်ပၼ်ဢႃႈ။ ယွၼ်းသူးႁႂ်ႈပေႃႈသြႃႇမိူင်းလီ လႄႈ ၸိၼ်းသႄ ယူႇလီၵိၼ်ဝၢၼ်ၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ မေႃလၢတ်ႈၵႄႈၵေႃႉၼႆႉ 083 679 8303 ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ဢမ်ႇပႆႇၶႅမ်ႉၶႃႈ။ ပေႃးသူၸဝ်ႈၵႂႃႇသိုဝ်ႉဢၼ်မႂ်ႇၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႈ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်မိူဝ်ႈ ဢေႃႈၶႃႈ ၼႆႉမႃးထႅင်ႈၵေႃႉ 099 072 4642။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ၵႃႈ 07 ၼႃႈ ၵေႃႈလီၵူဝ် ၼႆႉပဵၼ် 072 ထႅင်ႈ။ ႁႃမႂ်ႇၶႃႈ ႁႃမႂ်ႇ။ ၸိုဝ်ႈဝႃႈ ၸၢႆးဢွင်ႇ 081 642 2966 ၼႆၼေႃႈ။ ပေႃးဢဝ်ပေႃႈသြႃႇဝႃႈတႄႉ လူဝ်ႇလႅၵ်ႈၶႃႈၼႃႇ၊ လူဝ်ႇလႅၵ်ႈၶႃႈ။ ပေႃးမၼ်းဢမ်ႇလဝ်ႈၼႆ ၶႃႈႁဝ်းတူဝ်ထူပ်းမႃးယဝ်ႉ။ ၵူၼ်းဢၼ်ၶႃႈႁူႉၸၵ်း ႁဝ်းယူႇၸွမ်းၵၼ်ၼႆႉ 20 ပီပၢႆၶႃႈ။ ႁိူၼ်းႁဝ်းၶႃႈၸမ်ၵၼ်ၼႃႇ၊ ႁိူၼ်းႁဝ်းၶႃႈၸမ်ၵၼ် ၶႅၼ်ႇၵၼ်လင်ၵႃႈ။ မၼ်းၸႂ်ႉၸိူင်ႉၼႆၶႃႈ၊ မၼ်းတုၵ်ႉၶတႃႇသေႇၶႃႈၼႃႇ။ 081 ၼႆႉၶႃႈၼႃႇ။ 081 ၼႆႉ ဢၼ်မၼ်းၼမ်ၵႂႃႇပဵၼ် 12 ထႅင်ႈၼႃႇၼေႃႈ။ 0812 ၼႆႉ ဢၼ် 12 ၼၼ်ႉၵႃႈ တေႁဵတ်းႁႂ်ႈတူၵ်းဢႃႈ။ 0812 ၼႆၶႃႈ။ မၼ်းၸႂ်ႉမႃး 20 ပီပၢႆၶႃႈၼႃႇ၊ မၼ်းတုၵ်ႉၶၼႃႇၶႃႈ။ မၼ်းလႆႈပဵၼ်ၵူၼ်းႁဵၼ်းၸူပ်းပရိၼ်ႇၺႃႇၼႃႇ။ ၼႃႈၵၢၼ်မၼ်းၼႆႉ မၼ်းႁဵတ်း မၼ်းလူင်းတိုၼ်းပီၵၢႆၼႆႉ 2 လၢၼ်ႉၶႃႈ။ ႁဵတ်းၵႃႇၾႄးသွင်းႁေၵႂႃႇသူင်ႇတၢမ်းလၢၼ်ႉယႂ်ႇယႂ်ႇ မၼ်းၵေႃႈလူမ်ႉမူတ်းၶႃႈ။ 2 လၢၼ်ႉၼႆႉ ဢမ်ႇၵိုတ်းသင်ၶႃႈ။ ပၢႆပဵၼ်ၼီႈၵၼ်ၶႃႈ တေႃႈလဵဝ်ၼႆႉၼႃႇ။ ပွင်လီ မီးၵူၼ်းထူဝ်းၶႃႈယူႇ။ မၼ်းၵိုတ်း မၼ်းၵိုတ်းၼႃႇ။ တင်း 10 တူဝ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼႃႇ။ ႁႂ်ႈလဝ်ႈဢဝ်တင်ႈတႄႇငဝ်းၶႃႈၼႃႇ။ ႁႂ်ႈလဝ်ႈတင်ႈတႄႇငဝ်းၶႃႈ။ ဢၼ်ၶႃႈဝႃႈၼႆႉ မၼ်းတူဝ်ထူပ်းၽႂ်ၶႃႈႁၼ်ၼႃႇ၊ မၼ်းပဵၼ်ၵူၼ်းၶတ်းၸႂ်ၵႄႈ လွင်ႈႁႃငိုၼ်းၼႆႉ တေဝႃႈဢမ်ႇၵႄႈ ၶဝ်ပေႃးႁဵၼ်းၸူပ်းပရိၼ်ႇၺႃႇၶႃႈ။ မၼ်းၵေႃႈဢမ်ႇယူႇၵေႃႉလဵဝ် မၼ်းၵေႃႈတိူင်ႇပၢင်ႇတႆးၵေႃႉႁႂ်ႈႁဵတ်းလူင်းတိုၼ်းၼႃႇ။ မႄႈပၼ်ငိုၼ်း 2 လၢၼ်ႉ ဢဝ်လူင်းတိုၼ်း ႁဵတ်းၵႃႇၾႄးၵေႃႈလူမ်ႉမူတ်းဢႃႈ။ မိူဝ်ႈလဵဝ်ၵေႃႈတုၵ်ႉၶ ႁဵတ်းၵူႈလၢႆးဢႃႈ လၢႆးႁႃငိုၼ်းၼႆႉ။ ပေႃးၸိူင်ႉၼၼ်ၵေႃႈ ဢၼ်တူဝ်ၼပ်ႉၼႆႉ ပေႃးႁဝ်းၶႃႈမႃးဝူၼ်ႉတူၺ်းဝႃႈ မၼ်းမီးထၢတ်ႈႁႅင်း လုၵ်ႉတီႈၵျူဝ်ႇတူႉႁေလူင်းမႃး မၼ်းမႃးႁဵတ်းႁႂ်ႈၵူၼ်းႁဝ်းပဵၼ်ၸိူင်ႉၼၼ်တႄႉႁႃႉၼႆ ပဵၼ်တႄႉၶႃႈ မၢင်ၵေႃႉၼႃႇ ပဵၼ်တႄႉၶႃႈ မၢင်ၵေႃႉ မၢင်ၵေႃႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉၼႆႉ ၶဝ်တေၵျိူၵ်ႈဝႆႈၽြႃးၼမ်ၼမ် သုတ်ႇမုၼ်းၼမ်ၼမ်ၼၼ်ႉတႄႉ ဢၼ်ၼၼ်ႉတႄႉ ၶႂ်ႈၸႂ်ႉႁၢင်ႈၸႂ်ႉၵေႃႈ ဢမ်ႇပေႃးတိူဝ်ႉၶိူၵ်ႈၶဝ် သင်ပဵၼ်ဢၼ်ႁၢႆႉၵေႃႈ ပေႃးပဵၼ်ဢၼ်လီၼႆၵေႃႈ ၼိုင်ႈၶႅၼ်းလီၶိုၼ်ႈမႃးထႅင်ႈ။ ပေႃးဝႃႈတူဝ်ၼပ်ႉၼႆႉ မၼ်းၵိၼ် ပိူၼ်ႈႁွင်ႉဝႃႈၵိၼ်ပုၼ်ႇၶႃႈၼႃႇ။ ၵူၼ်းၵျိူၵ်ႈထမ်းပုၼ်ႇ ၵူၼ်းႁဵတ်းၵၢၼ်လီ ၵူၼ်းသုတ်ႇမုၼ်းၼႆႉ မၼ်းႁဵတ်းႁႂ်ႈဢႃႁၢၼ်ပုၼ်ႇၼၼ်ႉၼႃႇ တၢင်းၵိၼ်ပုၼ်ႇၼၼ်ႉၼႃႇ ၵႂႃႇၸွႆႈပၼ်ၼႃႇ။ လွင်ႈႁၢႆႉၵေႃႈဢမ်ႇႁၢႆႉ တႄႇပေႃးပဵၼ်လွင်ႈလီတႄႉ လီၶိုၼ်ႈ ၵုၼ်းၶိုၼ်ႈမႃးထႅင်ႈ ပဵၼ်လၢႆတဝ်ႈ လၢႆသုၼ်ႇၼႃႇ။ လူဝ်ႇလႆႈႁဵတ်းတၢင်းလီၼမ်ၼမ် လူဝ်ႇလႆႈဝႆႈၽြႃးၼမ်ၼမ် လူဝ်ႇလႆႈၵႆႉလွင်းသွမ်း ၸိူင်ႉၼႆၶႃႈၼေႃႈ။ သိုဝ်ႉၶဝ်ႈလီၽၵ်းဝၢၼ် ႁႂ်ႈလွင်းသွမ်း ၸဝ်ႈသၢင်ႇၸဝ်ႈၸၢင်းၶဝ်ၼႃႇ မၼ်းၸဝ်ႈၶဝ်။ မၢဝ်ႇတႆးလၢႆးၶႃႈၼႆၶႃႈၼေႃႈ 065 465 2883 ဢၼ်ၼၼ်ႉလီယူႇၶႃႈ လီယူႇၶႃႈ။ 094 804 1410 ဢၼ်ၼႆႉမၼ်းလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ 094 348 2597 ၸႂ်ႈလႄႈၶႃႈ ၸႂ်ႈလႄႈ။ မီးယိင်းၵေႃႉ ဢသၢၵ်ႈလႆႈ 30 ပၢႆဢႃႈ မၼ်းမီးၼႃႈႁိူၼ်းႁႂ်ႈပွၵ်ႈ။ မိူဝ်ႈၼႆႉ မၼ်းမႃးထၢမ်လုင်းသြႃႇဝႃႈ ႁဵတ်းသင်လႄႈ ဢၼ်ဢသၢၵ်ႈၶႃႈ 30 ပၢႆၼႆႉ ႁဵတ်းသင်ၵူၼ်းၸၢႆးၵေႃႉလႂ်ၵေႃႈ ဢမ်ႇမႃးဢဝ်ၶႃႈလႃႇ။ ၶႃႈၼႆႉ ဢင်ႇၵႃႇလၵ်ႉၶၼႃႇ 32 ၼႆႉ ပျေႉၸုင်ႇတဵမ်ထူၼ်ႈၵူႈမဵဝ်း ပိင်ႇၺႃႇၵေႃႈမီးယူႇ။ ပေႃႈမႄႈၶႃႈၵေႃႈ မီးႁိူၼ်းဝႆႉ ႁဵတ်းသင်ၶႃႈဢမ်ႇမီးၽူဝ်ႁႂ်ႈပွၵ်ႈ ထၢမ်ၸိူင်ႉၼႆ။ လုင်းသြႃႇၵေႃႈ ယွၼ်းတူၺ်းၼမ်ႇပၢတ်ႈၽူင်းမၼ်းၼႃႇ ၼႃႇ ယွၼ်းတူၺ်းၼမ်ႇပၢတ်ႈၽူင်းမၼ်းၼႃႇ။ ၵူၼ်းယိင်းမၼ်းၸႂ်ႉ 919777 ၼႃႇၶႃႈ 919777 ၼႃႇ။ ၶႃႈသမ်ႉၵႂႃႇပိုတ်ႇတူၺ်းၼႂ်းသလၢၵ်ႇၶႃႈ။ သလၢၵ်ႇၶႃႈတႅမ်ႈဝႃႈ ၵႂၢမ်းထႆးဝႃႈ เลขขึ้นคาน ပေႃးဝႃႈၵႂၢမ်းတႆးၶဝ်ၵေႃႈ မၼ်းၵႅၼ်ႇၶႃႈဝႃႈ ၵူၼ်းယိင်းၼႆႉၼႃႇ ၼႃႇ ၵူၺ်းပေႃးၸဵတ်းတူဝ်လဵဝ်တႄႉ တေဢမ်ႇပေႃးၵႅၼ်ႇၵႃႈႁိုဝ်ၼႃႇ ၵႅၼ်ႇဢိတ်းဢိတ်းၼႃႇ။ ပေႃး 97777 ၼႆႉ 9 ႁႂ်ႈ 7 သၢမ်တူဝ်တႄႉ ပေႃးၼၢင်းယိင်းသၢဝ်တႄႉ 19 ၵေႃႈ ၽႂ်ဢမ်ႇၶႂ်ႈႁဵတ်း ၵွပ်ႈပိူဝ်ႈၵျႃႉၼႃႇ 19 ၼႆႉ ၵျႃႉၼႃႇ ဢႃႇလႃႇၼႃႇ မၼ်းလႅတ်းၵူႈမဵဝ်း မၼ်းၵျႃႉၵူႈမဵဝ်းဢႃႉ လွင်ႈလၢတ်ႈလွင်ႈၸႃၵေႃႈယဝ်ႉ လွင်ႈႁဵတ်းလွင်ႈသၢင်ႈၵေႃႈယဝ်ႉ ၵျႃႉၼႃႇ 19 ၼႆႉ ၼႃႇ သမ်ႉပဵၼ်ထႅင်ႈ 9777 ၼႃႇ။ ဢၼ်ၼႆႉၵေႃႈ ၵဵပ်းပဵၼ်တၢင်းႁူႉဝႆႉဝႃႈ ပေႃးပဵၼ်သၢဝ် ၶႂ်ႈလႆႈၽူဝ် မၢင်ၵေႃႉၵေႃႈ ပေႃးဢမ်ႇလႆႈၼႃႇ ၵေႃႈဝႄႈတူဝ်ၼပ်ႉမၼ်း ပိူၼ်ႈဝၢင်းၵႅၼ်ၼၼ်ႉၼႃႇ။ ပေႃးၶႂ်ႈမီးမဵတ်ႉတႃႇ ဢၼ်ၶႃႈလၢတ်ႈၶၢမ်ႇဝႃႈၼၼ်ႉၼႃႇ မဵတ်ႉတႃႇလီၼႃႇ ၼႃႇ ၶမ်ႈၼႆႉၵေႃႈ လၢတ်ႈထႅင်ႈၵေႃႈလႆႈ တူဝ်ၼပ်ႉမဵတ်ႉတႃႇလီ မၼ်းမီးသီႇတူဝ်ၼၼ်ႉၼႃႇ တူဝ်ၼပ်ႉမဵတ်ႉတႃႇလီ။ လိူဝ်ႁႂ်ႈၼၼ်ႉၵေႃႈမီး တူဝ်ၼပ်ႉ ဢၼ်လိူဝ်ႁႂ်ႈၼၼ်ႉ ဢၼ်လိူဝ်ႁႂ်ႈၼၼ်ႉၵေႃႈ မီးထႅင်ႈတင်းၼမ်မူတ်း။ တႄႉၵေႃႈ သီႇတူဝ်ၼႆႉၼႃႇ ပေႃးဝၢင်းမႅၼ်ႈတီႈၵေႃႈ လႆႈဢဝ်ဢႃႉ ၼႃႇ။ မိူဝ်ႈဝႃးသင် 63245 မီးၵႃႈၼႆႉဢႃႉ 63246 ၼႆၵေႃႈလႆႈ 63245 63246 63249 ပေႃးၸုမ်းၼႆႉယူႇမႅၼ်ႈတီႈတႄႉ ဢၼ်မဵတ်ႉတႃႇဢၸုၼ်းလီဢေႃႈၶႃႈၼေႃႈ။ ၵွပ်ႈပိူဝ်ႈမီးၵူၼ်းၶဝ်ႈမႃးထၢမ်ႁေလႄႈ ဢဝ်မႃးဢုပ်ႇ ႁႂ်ႈပေႃႈမႄႈပီႈၼွင်ႉၶဝ်လႆႈၵဵပ်းၸႂ်ႉ မၢင်ၵေႃႉသင်ဝႃႈလူဝ်ႇၼႆၼေႃႈ တၢင်းလူဝ်ႇၽႂ်တၢင်းလူဝ်ႇမၼ်း။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈသြႃႇၶႃႈ။ ၶႃႈ ဢသၢၵ်ႈၵႂ်ၶႃႈ။ ၶႃႈ ဢမ်ႇႁူႉဢသၢၵ်ႈၶႃႈ ၶႃႈ တူဝ်ဝၼ်းတိတ်ႉ ဝိုဝ်းၶႃႈပဵၼ် ဢေႃႈ 0943817817 ၶႃႈ လွင်ႈလီၶႃႈ။ ဢေႃႈ ၶႃႈ ၶႃႈ ၵမ်းၼႆႉ လႆႈတူၺ်းပၼ်လႆႈ ၵူၺ်းၵႃႈ လၢတ်ႈၵမ်းသၢမ်တူဝ် လၢတ်ႈၵမ်းသၢမ်တူဝ် 081 ဢီႈသင်တႄႉ။ 094 ဢေႃႈ 094 381 381 7817 ၶႃႈ။ 7817 မိူဝ်ႈၽုၵ်ႈၵေႃႈ ႁႃမႂ်ႇႁႂ်ႈၼႃႇ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ ဢေႃႈ ဢေႃႈ ၸူမ်းၶႃႈ။ ပေႃးဝႃႈဢၼ် 81 ၼႆႉ ယႃႇပေၸႂ်ႉ 81 ၼႆႉ ပိူၼ်ႈဢဝ် 81 ၼႆႉ ႁဝ်းႁဵတ်းၵၢၼ်ၵေႃႈ ပိူၼ်ႈႁူႉၵျေးၸူးႁဝ်း ပိူၼ်ႈႁၵ်ႉႁဝ်း ပိူၼ်ႈတူၺ်းထိုင်ႁဝ်း ႁဝ်းၵၢၼ်ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႈ တိၼ်ၵူၼ်တိၼ်သိူဝ်ႈ ပေႃးယၢမ်းမူတ်းတႃႇသေႇ ပိူၼ်ႈၵေႃႈဢမ်ႇဢဵတ်းလူႁဝ်း ပိူၼ်ႈဢမ်ႇတူၺ်းထိုင်ႁဝ်း ႁဝ်းႁဵတ်းလီတေႃႇပိူၼ်ႈ ပိူၼ်ႈဢမ်ႇႁူႉၵျေးၸူးႁဝ်းၼႃႇ 81 ၼႃႇ။ ဢေႃႈ ယဝ်ႉၵေႃႈ ႁဵတ်းၵၢၼ်ၵႃႈလႂ်ၵေႃႈ မၼ်းဢမ်ႇလႆႈငိုၼ်းဢိူဝ်ႈ ပိူၼ်ႈဢဝ်ၵိၼ်ႁႅင်းႁဝ်းလၢႆ ပိူၼ်ႈၵူႈၵေႃႈဢမ်ႇပၼ် ပိူၼ်ႈယိမ်ၵေႃႈဢမ်ႇၶိုၼ်း ႁဵတ်းၵၢၼ်ပၼ်ပိူၼ်ႈၵေႃႈ သုမ်းႁႅင်းလႄႈ ဢမ်ႇလႆႈငိုၼ်းႁဵတ်းၼႆ မီးၼမ်ဢႃႈ ၸွင်ႇၵႄႈၺႃးၸိူင်ႉၼၼ်။ ဢေႃႈ ၸႂ်ႈ ၵေႃႈ ၵေႃႈၺႃးဢေႃႈၶႃႈ။ ၼိုင်ႈၸႂ်ႉႁိုင်ၼိုင်ႈၺႃး ဢၼ်ၼၼ်ႉ ဢဝ်ပႅတ်ႈႁေ ၵႂႃႇႁႃမႂ်ႇၼႃႈ မိူဝ်ႈၽုၵ်ႈၼႃႈ။ ဢေႃႈ ဢေႃႈ။ ပေႃးႁႃတၢင်ႇတီႈဢမ်ႇလႆႈၵေႃႈ မႃးႁႃတီႈပေႃႈသြႃႇၵေႃႈမီး ပေႃႈသြႃႇၶၢႆဝိူဝ်းၼႃႈ ၶၢႆဝိူဝ်းထူဝ်း ပေႃႈသြႃႇၼႆႉ ၶၢႆဝၢႆးၽူင်းဢႃႈ။ ဢေႃႈ ဢေႃႈ။ မၢႆၽူင်းၼၼ်ႉ လီလီမၼ်းၼႃႇ။ ၸွင်ႇဝိူဝ်း 085 ဢေႃႈ ၵမ်းၼႆႉ 085 147 147 1811 ၶႃႈ။ ၼၼ်ႉၵေႃႈ မီး 18 ထႅင်ႈ 8 တင်းသွင်ၵေႃႉ ပဵၼ်ၽူဝ်မေးၵၼ်ႁႃႉ။ ဢေႃႈ ၸႂ်ႈၶႃႈ။ 8 တင်းသွင်ၵေႃႉ ႁႃမႂ်ႇတင်းသွင်ၵေႃႉလႃႈၼႃႇ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ယူႇၵႃႈလႂ်ၼႆႉ။ ၶႃႈယူႇမႄႈလိမ်းၼႆႉၶႃႈ။ ဢေႃႈ မႃးသိုဝ်ႉတီႈပေႃႈသြႃႇၵေႃႈလႆႈ ယူႇၸမ်ၸမ်ၵၼ်ၵူၺ်း။ ႁဝ်းၵေႃႈယူႇတီႈပႃႇပဝ်ႉ ဝတ်ႉပႃႇပဝ်ႉ။ ဢေႃႈ မီးလင်ဝတ်ႉပႃႇပဝ်ႉၶႃႈ။ လင်ဝတ်ႉပႃႇပဝ်ႉ တီႈပိူၼ်ႈၶၢႆထူဝ်ႇၽူႈၶဝ်ႈသွႆးၼႆႉ မႃးၵိၼ်ထူဝ်ႇၽူႈဢုၼ်ႇႁေၵေႃႈလႆႈ မီးၵူႈဝၼ်းဢႃႈ ထူဝ်ႇၽူႈဢုၼ်ႇ။ ဢေႃႈ ၵေႃႈလႆႈၵႂႃႇႁႃမူတ်းၼၼ်ႉ။ မႃးႁႃတၢင်းႁဝ်းၼႆႉလႄႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သုင်ၶႃႈ။ ယူႇၸမ်ၸမ်ၵၼ်ၵူၺ်း။ ၵေႃႈယင်းမႃး သွင်ၵမ်းဢဝ်ၼႃႇ မဵတ်ႉတႃႇပၼ်ၼႆႉ။ ပေႃးထၢမ်ဝႃႈ သျႄးၼႆ သျႄးၶႃႈၼႆ ဢမ်ႇႁၼ်ၶိုၼ်ႈၼႂ်းၵေႃႉလူင်၊ ဢမ်ႇႁၼ်ၶိုၼ်ႈၼႂ်းၵေႃႉ ၼႆႉတူၺ်းၼႆႉ ပေႃးလွမ်တူၺ်းၼႆႉ ၸင်ႇႁိုဝ်လႃႇ ၵွပ်ႈပိူဝ်ႈမၢၼ်ႈၼိၵ်ႈၸၢၵ်ႈႁဝ်းၼႆႉ ၺၢၼ်ႇႁဝ်းဢမ်ႇပဵင်းပိူၼ်ႈ ပိင်ႇၺႃႇႁဝ်းဢမ်ႇပဵင်းပိူၼ်ႈ ႁဝ်းဢမ်ႇလႆႈႁဵၼ်းမႃးၼႃႇ။ ၶဝ်ၵေႃႈထၢမ်မႃးဝႃႈ ႁေး ႁိုဝ် သျႄးၼႆႉ သျႄးၼႆႉ ဢမ်ႇႁူႉၼႃႇ ၶႃႈဢမ်ႇႁူႉ ၶဝ်ႁၼ်ႁူဝ်မႄႈမိုဝ်းၶႃႈ တဵၵ်းဢၼ်ၼၼ်ႉ တဵၵ်းတဵၵ်းဢိူင်ႇၼႆ။ ဢေႃႈ တဵၵ်းႁူဝ်မႄႈမိုဝ်းၼႆႉ ပိူၼ်ႈဝႃႈထုၵ်ႇၸႂ်ၼႆၼၼ်ႉ။ ဢေႃႈ ဝႃႈၼၼ်ၼႄႇ သျႄးၼႆႉ မီးၵႃႈလႂ်လႃႇၼႆ။ ပေႃးဢမ်ႇမေႃလိၵ်ႈထႆးၸႂ်ႈမႃး ဢမ်ႇႁူႉတဵင်ႈဢေႃႈ သျႄးၼႆႉၼေႃႈ။ တႄႇဝႃႈ ပေႃးၵႆႉလဵၼ်ႈၵႂႃႇလဵၼ်ႈမႃးၵေႃႈ တေမေႃဢိူဝ်ႈၵေႃႈ ဝၼ်းၼၼ်ႉ ၶႃႈဢမ်ႇႁူႉၼႃႇ ၶႃႈၵေႃႈတဵၵ်းၶဝ်ႁူဝ်မႄႈမိုဝ်းတိၵ်းတိၵ်းဢိူဝ်ႈ ၼႆဝႃႈ။ ၼူ ၼႆႉၼႃႇ ၸိုဝ်ႈဝႃႈၼူ ၼႆၶႃႈၼေႃႈ။ ၽႃႉလူၵ်ႉ 0620431027 ၼႃႇ ၸူမ်းဢဝ်ၶႃႈ တီႈသျႄးပၼ်ႁဝ်းၶႃႈ ၵႆႉၵမ်ႉဢမ်ႇလီ။ ဢူဝ်ႈ တႄႉၼေႃႈ ၶႃႈ မီးၵူၼ်းသျႄးသွင်ၵေႃႉ ဢၼ်ၼႆႉသျႄးတႄႉ ဢၼ်ၼႆႉတႄႉ 0963418377 လႅၵ်ႈႁႂ်ႈၼႃႇ လႅၵ်ႈတင်းသွင်ဢၼ်ၶႃႈ။ ၼူၽလူႉ လႅၵ်ႈပိူဝ်းမႂ်ႇတင်းသွင်ဢၼ် ဢၼ်ၼႆႉၸႂ်ႉဢမ်ႇလႆႈ။ မၢဝ်ႇတႆးလၢႆးၶႃႈ 0654652838 ၼႃႇ။ ဢၼ်ၼႆႉတႄႉလႆႈဢႃႈ။ ဢၼ်ၼူၽလူႉၼႆႉ ႁႃမႂ်ႇၼႃႇ လႅၵ်ႈပိူဝ်းမႂ်ႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ၶၢဝ်းယၢမ်းမၼ်းတဵမ်ၵႂႃႇယဝ်ႉၶႃႈၼေႃႈ။ ၶႃႈၵေႃႈလႆႈမႃးလိုၵ်ႉၵေႃႈ မီးၵူၼ်းမႃးသိုဝ်ႉ မႃးပူႇၸႃႇ ၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ မိူဝ်ႈၸဝ်ႉၸဝ်ႉၵေႃႈဢမ်ႇလႆႈမႃး ၵေႃႈၼၼ်ႉလႆႈမႃးၵေႃႈ ယွၼ်းၵၼ်ႇတေႃးၶႃႈၼေႃႈ။ မိူဝ်ႈၽုၵ်ႈႁူပ်ႉၵၼ်ၸဝ်ႉၸဝ်ႉ ပေႃးဝႃႈတူဝ်တၼ်းတေမႃး 7 မူင်း တေႃႇထိုင် 9 မူင်း ၸိူင်ႉၼႆၶႃႈ။ မႃးႁူပ်ႉၵၼ်ထႅင်ႈ မႃးဢုပ်ႇၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။